ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ဝၼ်းမိူဝ်ႈၼႆႉ သဵင်ၵွင်ႈတႅၵ်ႇယူႇၵူႈတီႈၵူႈဝၼ်းလႄႈ ၸၢင်ႈတႅၵ်ႇလႆႈၵူႈတီႈၵူႈၶၢဝ်းယၢမ်း။ သဵင်ၵွင်ႈတႅၵ်ႇၼႆႉ တုမ်ႉတိူဝ်ႉပၢႆးတူဝ်ပၢႆးၸႂ်ၵူၼ်းလူင်ၵူၺ်းဢမ်ႇၵႃး ပႃးၸဵမ်လုၵ်ႈဢွၼ်ႇ။ ပၢင်တိုၵ်းသိုၵ်းသိူဝ်ၼႆႉ ပဵၼ်ၽေးတႃႇသၢႆၸႂ်တေႃႇသၢမ်ပၢၼ်ၸႄႈသႅၼ်း။ ၵွပ်ႈၼႆလႄႈ လုၵ်ႈဢွၼ်ႇဢမ်ႇလီႁူႉလွင်ႈပၢင်တိုၵ်း။ ဢမ်ႇၸႂ်ႈၵၢၼ်လုၵ်ႈဢွၼ်ႇၼႆ ယႃႇပေဝူၼ်ႉလႄႈ ယႃႇပေလၢတ်ႈလႃးလႃး။ ယူႇတီႈပေႃႈမႄႈၽူႈပူၵ်းပွင်လုၵ်ႈဢွၼ်ႇသေ ယင်းလီပၼ်ၶၢဝ်းယၢမ်းသပ်းလႅင်းလွင်ႈပၢင်တိုၵ်းသိုၵ်းသိူဝ်ၼႆႉၼႄလုၵ်ႈလၢင်းၸဝ်ႈၵဝ်ႇ လူၺ်ႈၸႂ်ယိုၼ်းယိုၼ်းယၢဝ်းယၢဝ်းလူးၵွၼ်ႇ။ ပေႃးၼၼ် ၵဵဝ်ႇၵပ်းလွင်ႈပၢင်တိုၵ်းၼႆႉသေ တေႁဵတ်းႁိုဝ်လၢတ်ႈၼႄလုၵ်ႈဢွၼ်ႇႁဝ်းလႃႇၼႆၸိုင် ၼိုင်ႈ ပိူင်လူင်တႄႉ သႂ်ႇၸႂ်ဝႆႉၼၵ်း ၵႆႉဢုပ်ႇၵႆႉလၢတ်ႈတေႃႇၶဝ် ပၼ်တိုဝ်ႉတၢင်းႁႂ်ႈၶဝ်လႆႈဢုပ်ႇလႆႈလၢတ်ႈ။ သွင် လုၵ်ႈဢွၼ်ႇသႅၼ်းယႂ်ႇၽွင်းၼႆႉ ၶဝ်ၶႂ်ႈႁူႉလွင်ႈပၢင်တိုၵ်း ၵႂၢင်ႈၵႂၢင်ႈၶႂၢင်ၶႂၢင်။ လုၵ်ႈဢွၼ်ႇလဵၵ်ႉၵေႃႈ ႁႂ်ႈသပ်းလႅင်းၼႄၶဝ်လီလီ ယႃႇပေလွၵ်ႇၶဝ်။ လၢတ်ႈၼႄၶဝ်လွင်ႈပိူင်ပဵၼ်ဢၼ်တႄႉမၼ်းၵူၺ်း။ ပေႃးၶဝ်ထၢမ်ၵေႃႈ ဝႆႉၸႂ်ယၢဝ်းယၢဝ်းသေ ၶိုၼ်းတွပ်ႇပၼ်ႁႂ်ႈၶဝ်ပေႃးပွင်ႇၸႂ်။ သၢမ် ယူႇယူႇၵႆႉထၢမ်ပၼ်ႁႂ်ႈၶဝ်လႆႈလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ်ၶဝ်။ လုၵ်ႈဢွၼ်ႇၼႆႉ ပေႃးၶဝ်လႆႈလၢတ်ႈၵႂၢမ်းၼႂ်းၸႂ်ဢၼ်ၼၵ်းဝႆႉၼၼ်ႉ ၶဝ်တေယႃၸႂ်ၶဝ်လႆႈ။ သီႇ ၵႆႉသပ်းလႅင်းၼႄပၼ်လုၵ်ႈဢွၼ်ႇဝႃႈ ပၼ်ႁႃပၢင်တိုၵ်းသိုၵ်းသိူဝ်ၼႆႉ လုၵ်ႈဢွၼ်ႇၵႄႈလိတ်ႈႁင်းၵူၺ်းဢမ်ႇလႆႈ၊ ၶဝ်ႈပႃးၵဵဝ်ႇၶွင်ႈၸွမ်းၵေႃႈဢမ်ႇလႆႈ၊ ထုၵ်ႇလီႁူႉဝႆႉၵူၺ်း။ ၽူႈၼမ်းၾၢႆႇၵဵဝ်ႇၶွင်ႈၼႂ်းလုမ်ႈၾႃႉ တိုၵ်းဢွၼ်ၵၼ်ၸွႆႈၵၼ်ၵႄႈလိတ်ႈယူႇ ၼႆၸိူဝ်းၼႆႉ။ လုၵ်ႈဢွၼ်ႇၼႆႉ ႁႂ်ႈၶဝ်လႆႈလဵၼ်ႈၸွမ်းဢူၺ်းၵေႃႉ၊ ႁႂ်ႈၶဝ်လႆႈႁဵတ်းလွင်ႈဢၼ်ၶဝ်မီးတၢင်းသိူဝ်းၸႂ်လွတ်ႈလွတ်ႈလႅဝ်းလႅဝ်း။ ၶဝ်တေၸၢင်ႈလိုမ်းလႆႈလွင်ႈၵူဝ်ႁႄမၢတ်ႇၸဵပ်းၼႂ်းဢူၵ်းၸႂ်ၶဝ်။ ႁႃႈ သင်ဝႃႈလုၵ်ႈဢွၼ်ႇပႃးၸႂ်ၸိုင် ပၼ်တိုဝ်ႉတၢင်းၶဝ် ႁႂ်ႈၶဝ်လႆႈတူင်ႉၼိုင်ပႃးၼႂ်းၵၢၼ်ၸွႆႈထႅမ်တိုၵ်းသူၼ်း တႃႇႁႂ်ႈပၢင်တိုၵ်းသိုၵ်းသိူဝ်ၵိူဝ်း။ မိူၼ်ၼင်ႇတႅမ်ႈလိၵ်ႈၸူးၽူႈၵဵဝ်ႇၶွင်ႈပၢင်တိုၵ်း လၢတ်ႈၼႄၽွၼ်းၸႃႉလႄႈ ၵႂၢမ်းၼႂ်းဢူၵ်းၼႂ်းၸႂ်ၶဝ်လႂ်၊ ႁႂ်ႈၶဝ်တႅမ်ႈႁၢင်ႈဢၼ်ပၼ်ႁႅင်းလွင်ႈငမ်းယဵၼ်ၼမ်ၼမ်လႂ်ၸိူဝ်းၼႆႉ။ ပေႃးႁဵတ်းၼႆမႃး ၶဝ်ၸင်ႇတေႁူႉထိုင်ဝႃႈ ၶဝ်ၵေႃႈမီးၼမ်ႉၵတ်ႉတႃႇႁဵတ်းလွင်ႈငမ်းယဵၼ်လႆႈယူႇၼႆသေ ႁႂ်ႈပဵၼ်ၸိူဝ်ႉၽၼ်းၸပ်းၼႂ်းႁူဝ်ၸႂ်ၶဝ်ၵႂႃႇ တႃႇႁႂ်ႈလုမ်ႈၾႃႉလႆႈၵတ်းယဵၼ်ၼႂ်းဝၼ်းမိူဝ်းၼႃႈ။ ပေႃႈမႄႈၽူႈပူၵ်းပွင်လုၵ်ႈဢွၼ်ႇၵူႈၵေႃႉ မီးပုၼ်ႈၽွၼ်းတႃႇႁႂ်ႈလုၵ်ႈဢွၼ်ႇႁူႉၸၵ်းငဝ်ႈႁၢၵ်ႈတူၼ်ႈတေႃ ဢၼ်ႁဵတ်းႁႂ်ႈပဵၼ်ပၢင်တိုၵ်း လႄႈႁႂ်ႈလုၵ်ႈဢွၼ်ႇမေႃဝူၼ်ႉလၢႆးတၢင်းၵႄႈလိတ်ႈပၼ်ႁႃ လူၺ်ႈလွင်ႈငမ်းယဵၼ်ၵူႈလွင်ႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၸိူဝ်းဢၼ်ၶဝ်ႈမႃးႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ မႃးႁူပ်ႉၵၼ်မိူဝ်ႈၼႆႉၵေႃႈ မႅၼ်ႈယူႇတီႈၼႂ်းဝၼ်းထီႉ 4 ၶႃႈၼေႃႈ။ ဝၼ်းထီႉ 4 လိူၼ်ထူၼ်ႈ 9 လိူၼ်သႅပ်ႇထႅမ်ႇပႃႇ ပီ 2024 ၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2118 ၼီႈ လိူၼ် 10 မႂ်ႇ 2 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း ၼၢင်းငိုၼ်းႁွမ် လႄႈတင်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ ၼႆၶႃႈၼေႃႈ။ ၵေႃႈမႃးသွင်ၵေႃႉသွင်ၵူၼ်းၼႆၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇ တီႈၼႂ်းလွင်ႈၵၢၼ်တူင်ႇဝူင်းၵၢၼ်သိုဝ်ႇၶၢဝ်ႇ ပဵၼ်ၸိူင်ႉႁိုဝ်ၼႆၶႃႈ။ လိူဝ်ၼၼ်ႉၵေႃႈ တေမီးပႃးလၢႆလၢႆလွင်ႈယူႇ ဢမ်ႇၵွမ်ႉၵႃးဝႃႈၼႆၵူၺ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶိုၼ်းလႆႈမႃးႁၼ်ၵၼ် တီႈၼႂ်းဝူင်ႈၼႆႉၶႃႈဢေႃႈ။ ယွၼ်ႉဝႃႈမိူဝ်ႈဝႃး ဢမ်ႇပဵၼ်မႃးထူပ်းၵၼ်တီႈတၢင်းလၢႆႉႁဝ်းၶႃႈၼႆၶႃႈ။ ယူႇတီႈလႂ်သေ ႁပ်ႉငိၼ်းထွမ်ႇ ပၼ်ဢဵၼ်ပၼ်ႁႅင်းဝႆႉယူႇၼႆၵေႃႈ တူင်ႉတၵ်ႉမႃးလႆႈပႃး။ ဢမ်ႇဝႃႈႁပ်ႉထွမ်ႇဝႆႉယူႇတီႈတၢင်း တိၵ်ႉထွၵ်ႉလႂ် တၢင်းၾဵတ်ႉသ်ပုၵ်ႉလၢႆႉႁဝ်းၶႃႈလႂ် တၢင်းယူႇတုပ်ႉလႂ် ၸဵမ်ၸိူဝ်းၼႆႉၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ ယႃႇပေၼႅတ်ႈဢွၵ်ႇၵႂႃႇၼႆၶႃႈၼႃႇ။ မိူဝ်ႈၵႆႈၵေႃႈ ပိုတ်ႇပႃး လွင်ႈပၼ်ပိုၼ်ႉႁူႉ လုၵ်ႈဢွၼ်ႇ တေႁဵတ်းႁိုဝ်တူၺ်းထိုင်လုၵ်ႈဢွၼ်ႇ ၼႂ်းၶၢဝ်းယၢမ်း ပဵၼ်ပၢင်တိုၵ်းၼႆၼၼ်ႉၶႃႈၼေႃႈ ယၢဝ်းပႅတ်ႈဢိတ်းၼိုင်ႈလႄႈ တွၼ်ႈတႃႇပီႈၼွင်ႉႁဝ်းၶဝ်ၶႃႈ ၸိူဝ်းထွမ်ႇတီႈတၢင်းတိၵ်ႉထွၵ်ႉၵေႃႈ တေလႆႈပႂ်ႉႁိုင်ဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ထွမ်ႇငိၼ်းသေ ဢုပ်ႇဢူဝ်းမႃးၸွမ်းႁဝ်းၶႃႈလႆႈ ပၼ်တၢင်းႁၼ်ထိုင်မႃးလႆႈ ယဝ်ႉၵေႃႈ ၸွႆႈသျႄးပၼ်ပႃးၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈဢွၼ်ၵၼ်ၵႂႃႇတူင်ႉတၵ်ႉ ႁူဝ်ပဝ်ႈႁဝ်းၶႃႈသေၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵေႃႈၶိုၼ်းႁူပ်ႉထူပ်းၵၼ်ထႅင်ႈ တီႈၼႂ်းဝူင်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထႅင်ႈဝၼ်းၼိုင်ႈ ၼႂ်းတိုဝ်ႉတၢင်းဝၼ်းပုတ်ႉလႄႈ မီးတိုဝ်ႉတၢင်းလႆႈမႃးဢွၵ်ႇ လၢႆးၵၢၼ်ဢုပ်ႇဢူဝ်းၵၼ်တင်း ပီႈၼွင်ႉ ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈတီႈ လႄႈ လႅၵ်ႈပိၼ်ႇ တၢင်းႁူႉတၢင်းႁၼ် တူဝ်ထူပ်းၵၼ်မႃးၸိူင်ႉၼႆၼႆၵေႃႈ ပဵၼ်ဢၼ်ယိၼ်းၸူမ်းႁၢၼ်ႉၸႂ် ၶွပ်ႈၸႂ် တင်းၽူႈဢုပ်ႇမႃး တၵ်ႉမႃး ထၢမ်မႃး လႄႈ ၽူႈလႆႈဢုပ်ႇၼႄ ၶႆႈၼႄ လၢတ်ႈၼႄ မိူၼ်ၵၼ်ၵူႈၵေႃႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈ တေမႃးဢုပ်ႇၵၼ်ၵႂႃႇၼႂ်းတူင်ႇဝူင်းၵၢၼ်သိုဝ်ႇၶၢဝ်ႇၼႆႉၶႃႈၼေႃႈ လွင်ႈၵၢၼ်ၶၢဝ်ႇၵၢၼ်ငၢဝ်းထႅင်ႈၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈ တူင်ႇဝူင်းၵၢၼ်ၶၢဝ်ႇလႄႈ တူင်ႇဝူင်းၵၢၼ်သိုဝ်ႇၶၢဝ်ႇၼႆႉ မၼ်းပဵၼ်ဢၼ်ၵႂၢင်ႈယႂ်ႇ လႄႈၵေႃႈ ထီႇသေ ယွႆႈ လၢႆလၢႆဢၼ် ပေႃးဝႃႈ ႁဝ်းမေႃၸႂ်ႉလၢႆးႁဵတ်းလၢႆးသၢင်ႈ ႁိုဝ် ဢမ်ႇၼၼ်ၵေႃႈ လၢႆးၸီႉၼမ်းၼႄ ႁႂ်ႈၸႅင်ႈလႅင်းၼႆ မၼ်းၵေႃႈၸၢင်ႈပဵၼ်ၽေးတုမ်ႉတိူဝ်ႉ။ ၸိူင်ႉၼင်ႇပႆႇဝႃႈသင် ႁဝ်းႁၼ်ၽူႈသိုဝ်ႇၶၢဝ်ႇၼႆႉ ပဵၼ်ၽူႈဢၼ်လႆႈၵႂႃႇႁပ်ႉႁူႉမႃး လႄႈ မႃးတေႃႉတႆႇၶႆႈၼႄၵၼ်ၶိုၼ်း ပီႈပီႈၼွင်ႉၼွင်ႉ။ မိူဝ်ႈၵူႈပွၵ်ႈတႄႉ ပေႃးဝႃႈၼႂ်းမိူင်းတႆးႁဝ်း ၵူႈပွၵ်ႈတႄႉ ႁဝ်းတေၶဝ်ႈၸႂ်ၵၼ်ဝႃႈ ၼႂ်းၵၢင်ၵၢတ်ႇ ႁူဝ်ၵၢတ်ႇႁၢင်ၵၢတ်ႇၼၼ်ႉၼႃႇၼေႃႈ ၶၢဝ်ႇဢၼ်ၼၼ်ႉဢၼ်ၼႆႉဝႃႈၵေႃႈ မႃး ပေႃးမႃးၵၢတ်ႇၼႆလႄႈ ၸင်ႇလႆႈယိၼ်း မၼ်းပဵၼ်သိုဝ်ႇတၢင်းသူပ်းတၢင်းပၢၵ်ႇ။ ဢၼ်ၼိုင်ႈၵေႃႈ ႁဝ်းဢမ်ႇလႆႈၶိုတ်းၸၼ်ႉ ၼႂ်းလိၵ်ႈၽိုၼ်ၶၢဝ်ႇလႄႈသင် ၶၢဝ်ႇငၢဝ်း တၢင်းရေႇတီႇဢူဝ်ႇလႄႈသင် ၸိူဝ်းၼႆႉ မိူဝ်ႈၵူႈပွၵ်ႈပုၼ်ႉၼႃႇၼေႃႈ ရေႇတီႇဢူဝ်ႇၵေႃႈ မၼ်းၵေႃႈ မၼ်းမီးယူႇ ဢမ်ႇၸႂ်ႈဢမ်ႇမီး ႁဝ်းဢမ်ႇမီးၼႆ ႁဝ်းဢမ်ႇထိုင်မၼ်းၼၼ်ႉၼႃႇ ပီႈၼွင်ႉတႆးႁဝ်းၶႃႈ ဢမ်ႇယိုၼ်ႈထိုင်မၼ်း ၸၼ်ႉထူဝ်းထူဝ်းပႆ ၸၼ်ႉထူဝ်းထူဝ်းပႆ ၵႂႃႇတင်းမူတ်းတင်းသဵင်ႈၼၼ်ႉ ဢမ်ႇမိူၼ်ၸိူင်ႉၼင်ႇ ၵူၼ်းဢၼ်ယူႇဝဵင်းလူင်မိူင်းလူင်ၶဝ်ၼေႃႈ ပေႃးႁူဝ်ၵၢတ်ႇႁၢင်ၵၢတ်ႇၼႆၵေႃႈ ပေႃးဝႃႈၶဝ်ႈၵၢတ်ႇၼႆၵေႃႈ တေလႆႈငိၼ်းၶၢဝ်ႇသႃႇၶၢဝ်ႇသႃႇ တင်းပိူၼ်ႈပဵၼ်ၼႆဝႃႈ ပိူၼ်ႈႁဵတ်းၼႆဝႃႈ လႄႈၵေႃႈ မႃး ဢဝ်မႃးဢုပ်ႇတေႃႇၵၼ် ၼႆႉပဵၼ်ၶၢဝ်ႇသိုဝ်ႇ တၢင်းသူပ်းတၢင်းပၢၵ်ႇ ဢၼ်ၼႆႉသိုဝ်ႇၵၼ်။ ၵမ်းၼႆႉ မၼ်းထိုင်မႃးထႅင်ႈ ၵမ်းၼႆႉ သိုဝ်ႇထႅင်ႈဢၼ်ၵေႃႈ မၼ်းၵေႃႈပဵၼ်သိုဝ်ႇလိၵ်ႈလၢႆး သိုဝ်ႇသၢၼ်ၼႆႉၼႃႇ။ သၢၼ်ၼႆႉပဵၼ်တူဝ်ၼင်သိုဝ် တူဝ်လိၵ်ႈ ပဵၼ်တူဝ်လိၵ်ႈၼႃႇ။ သၢၼ် သိုဝ်ႇဢၼ်လႂ် ၵမ်း သၢၼ်ထႅင်ႈဢၼ်ၼႆႉ မၼ်းၵေႃႈ သၢၼ်ၵပ်းသၢၼ်ၼေႃႈ။ ႁဝ်းဝႃႈ ႁႂ်ႈမၼ်းသၢၼ်တေႃႇၵႂႃႇ လႄႈ ၸိူင်ႉၼၼ်ထႅင်ႈဢၼ်ၼိုင်ႈၼႃႇ။ သၢၼ် သိုဝ်ႇသၢၼ်ၼႆႉ သၢၼ်ဢၼ်ၼိုင်ႈၼႆႉ ပဵၼ်တူဝ်လိၵ်ႈ လိၵ်ႈဢၼ်မၼ်းၵေႃႈပဵၼ် ပေႃးဝႃႈဢၼ်ၼၼ်ႉလႄႈ ပေႃးႁဝ်းမႃးတူၺ်းလၢႆးတႅမ်ႈမၼ်းၼႆႉ တၢင်းထႆးၼႆႉ တေမီး တၢင်းပေႃးႁဝ်းမႃးတႅၵ်ႈတၢင်းတႆးၵေႃႈ တေမီး သ ဢႃ ၵေႃႈ ရ ၽႅတ်ႈၼႃႇ။ ဢေႃႈၶႃႈ။ မၼ်းပဵၼ်သၢၼ်ၼၼ်ႉ တူဝ်ပဵၼ်လိၵ်ႈပဵၼ်သၢၼ်။ ၵေႃႈလႆႈသၢၼ်ၼၼ်ႉဝႃႈ သၢၼ်မိုဝ်း သၢၼ်တေႃႇ ၸိူင်ႉၼၼ် မၼ်းၵေႃႈပဵၼ်ၼႃႈၽႅတ်ႈၼၼ်ႉၵေႃႈ မႅၼ်ႈယဝ်ႉ။ ၵၢၼ် မၢင်ပွၵ်ႈမၢင်ၼႂ် ၵၢၼ်ၸႂ်ႉၽႃႇသႃႇလိၵ်ႈလၢႆးႁဝ်းၼႆႉၵေႃႈ လိၵ်ႈႁဝ်းၼႆႉ မၼ်းၵေႃႈဢမ်ႇတဵမ်ထူၼ်ႈ မၼ်းၵေႃႈဢမ်ႇမတ်ႉတထၢၼ်လီၼေႃႈ။ ဢၼ်ၼၼ်ႉၵေႃႈ လွင်ႈလိၵ်ႈၼႆႉ ၵေႃႈမႃးလၢတ်ႈၵၼ်ထႅင်ႈၵမ်းၼိုင်ႈ။ ဢေႃႈၶႃႈ။ မၼ်း ႁဝ်းတေဢုပ်ႇၼႄ ၵဵဝ်ႇၵပ်းမိူဝ်ႈၼႆႉဝႆႉ ၵေႃႈသိုဝ်ႇသၢၼ် ၵေႃႈမႃးတင်း မၼ်းမီးၶၢဝ်ႇတၢင်းသူပ်းတၢင်းပၢၵ်ႇလႄႈ ၶၢဝ်ႇတၢင်းလိၵ်ႈတၢင်းလၢႆး ၵေႃႈမႃးၶၢဝ်ႇတၢင်းရေႇတီႇဢူဝ်ႇ ရေႇတီႇဢူဝ်ႇ ၶိုၼ်ႈမႃး ၸၼ်ႉဢၼ်ၼၼ်ႉ ရေႇတီႇဢူဝ်ႇ ပေႃးဝၢႆးၼႆႉမႃးၵေႃႈ မၼ်းၵေႃႈမီးၶၢဝ်ႇတၢင်းထီႇဝီႇ ႁၼ်တၢင်းႁၢင်ႈ ႁၼ်တၢင်းႁၢင်ႈဢေႃႈ ႁၼ်တၢင်း လႆႈယိၼ်းတၢင်းသဵင်ဢေႃႈ ႁၼ်တၢင်းႁၢင်ႈဢေႃႈၼေႃႈ။ ၵမ်းၼႆႉ ၶၢဝ်ႇရေႇတီႇဢူဝ်ႇၼႆႉ လႆႈယိၼ်းသဵင်ဝႆႉ ဢမ်ႇႁၼ်ႁၢင်ႈ။ ၵေႃႈၵႃႈမၼ်း မႃးၵႆလႄႈ မၢင်တီႈၵေႃႈ မၢင်တီႈမၢင်တွၵ်ႇမၢင်ပွၵ်ႈ လူၺ်ႈဢုတု ၶၢဝ်းယၢမ်း ၾႃႉၾူၼ်ၼႆလႄႈ သဵင်မၼ်းၵေႃႈ ပီႇၶျတ်ႉ ၶျတ်ႉၽွင်ႈ ၸႅင်ႈၽွင်ႈ ၸိူင်ႉၼၼ်။ ဢၼ်ႁပ်ႉ ဢၼ်လၢႆး ဢၼ်ႁပ်ႉမၼ်းၵေႃႈ မိူၼ်ၵၼ်ၼေႃႈ၊ လၢႆးမၼ်းလီဢမ်ႇလီၼႆႉ မၼ်းၵေႃႈမိူၼ်ၸိူင်ႉႁဝ်းၸႂ်ႉဢိၼ်ႇထႃႇၼႅတ်ႉမိူဝ်ႈလဵဝ်ဢႃႈ။ တေႃႇမႃး ထိုင်မႃးပၢၼ်မိူဝ်ႈလဵဝ်ၼႃႇ မၼ်းၵေႃႈပဵၼ်သိုဝ်ႇတၢင်းဢွၼ်ႇလၢႆး တိၵ်ႉတွၵ်ႉ သူဝ်ႇသျႄႇမီႇတီႇယႃႇဝႃႈ ယဝ်ႉၵေႃႈ ၵူႈ ၸႂ်ႉလၢႆးထႅၵ်ႉၼူဝ်ႇလူဝ်ႇၵျီႇ တီႇၵျီႇတႄႇဢႃႈၼေႃႈ။ ၵမ်းၼႆႉၵေႃႈ မႃးတေႃႇထိုင် မႃးထိုင် AI ၸိူဝ်းၼႆႉၵေႃႈ မၼ်းၵေႃႈပဵၼ်ၼႂ်းၵၢၼ်သိုဝ်ႇသၢၼ် ဢၼ်ၶိုတ်းၵၢပ်ႈပၢၼ်ဝႆး ယဝ်ႉၵေႃႈ မႅၼ်ႈယမ် ၼႄႉၼွၼ်း ဢၼ်ၸိူဝ်းၼႆႉ မၼ်းၶိုၼ်ႈၸၼ်ႉမႃးတႄႉတႄႉ။ မိူၼ်ၸိူင်ႉၵူႈပွၵ်ႈၼၼ်ႉၼႃႇ ႁဝ်းထွမ်ႇထဵပ်ႈ ပိုတ်ႇ သၢႆမၼ်းပေႃးယၢၼ်း ပိုတ်ႇထွမ်ႇထွမ်ႇပေႃးယၢၼ်းၼၼ်ႉၼႃႇ။ တေႃႈလဵဝ်ဝၢႆးမႃးၵေႃႈ မၼ်းပိူၼ်ႈမီးထဵပ်ႉၵၼ်ၼႃႇ မီးမႃးၽႅၼ်ႇသီႇတီႇ တေႃႈလဵဝ်မီးသီႇတီႇၵၼ်ၼႃႇ ၽႅၼ်ႇသီႇတီႇၵေႃႈမီး ဢၼ်တေလႆႈတေႃႉတေတႆႇၵေႃႈ တေမီး ႁႅၼ်းၾရီးတႆႉ ၸိူင်ႉၼႆ မၼ်းၵေႃႈငၢႆႈၵႂႃႇ ဢၼ်လဵၵ်ႉၵႂႃႇ ဢမ်ႇသုၵ်ႉသၵ်ႉ ယုင်ႈယၢင်ႈ မိူၼ်ၸိူင်ႉၵူႈပွၵ်ႈပွၵ်ႈၼႃႇ ဢီႈသင်ၵေႃႈ မၼ်းမိူၼ်ၵၼ် ၵမ်းၼႆႉ ၵၢၼ်ၶၢဝ်ႇၵေႃႈမိူၼ်ၵၼ်။ ၵေႃႈပေႃးမႃးတူၺ်း ထတ်းတူၺ်းၵၢၼ်ၶၢဝ်ႇၼႆႉ မိူၼ်ၼင်ႇၽူႈတွႆႇႁွၵ်ႈၼႆႉ တူဝ်ယၢင်ႇ ဢေႃႈၶႃႈ။ တူဝ်ယၢင်ႇ ၽူႈတွႆႇႁွၵ်ႈၼႆႉ တႄႇမိူဝ်ႈ 1972 လႆႈၵေႃႇတင်ႈ ပဵၼ်ႁွင်ႈပိုၼ်ၽၢဝ်ႇ ႁွင်ႈလိၵ်ႈပိုၼ်ၽၢဝ်ႇၼႆႉ ပဵၼ်ၸဝ်ႈပူႇထီးၼေႃႈ ဢၼ်လႆႈလွၼ်ႉဝႆႉဢႃႈ ဢွၼ်တၢင်းတႄႉၵေႃႈ မၼ်းၸဝ်ႈၵေႃႈပဵၼ်ၵူၼ်းႁိူၼ်း ပဵၼ်သိုၵ်းၼႃႇ လုင်းၸေးလေးထီးၼႆႉ လုင်းၸေးလေးသၢၼ်ၶတ်းၼႆႉ ပိူၼ်ႈၼႆႉ ၵမ်ႈၼမ်ၼႆႉ တေလႆႈႁူႉ တေပိူၼ်ႈတေႁူႉၸၵ်းဝႃႈ ၸေးလေးသၢၼ်ၶတ်းၼႃႇ ပေႃးဢမ်ႇၸိုဝ်ႈဢမ်ႇၸႂ်ႈၵေႃႈ မၼ်းၵေႃႈသၢၼ်ၶတ်းၸိူင်ႉၼၼ်။ ဢေႃႈၶႃႈ။ သၢၼ်ၶတ်းဢၼ်ဝႃႈၼၼ်ႉ မၢင်ပွၵ်ႈမၢင်လႂ်ၼႃႇ ၵဵဝ်ႇၵပ်းလွင်ႈၵၢၼ်ယုမ်ႇယမ်ၸိူဝ်းၼႆႉ ၵၢၼ်ဢၼ်ႁဝ်းယုမ်ႇယမ်ၵၼ် ၽိူဝ်ႇဝႃႈၽီၸိူဝ်းၼႆႉ မၼ်းသၢၼ်ၶတ်းၼၼ်ႉ။ ယွၼ်ႉၸိူင်ႉၼၼ် မၼ်းၵေႃႈပၢင်ႇၽွင်ႈဢဝ်လႆႈၸိုဝ်ႈ ၸေးလေးသၢၼ်ၶတ်း လၢႆလၢႆလွင်ႈဝႃႈ ဢၼ်မၼ်းသၢၼ်ၶတ်း ဢၼ်ပိူၼ်ႈႁဵတ်းယူႇ ဢၼ်ပဵၼ်တၢင်းယၢမ်ႈယူႇ ဢၼ်ပဵၼ်ၾိင်ႈယူႇၸိူဝ်းၼၼ်ႉ မၼ်းသၢၼ်ၶတ်း မၼ်းယွမ်းႁပ်ႉ မၼ်းယုမ်ႇယမ် မၼ်းၵေႃႈ ပေႃးႁဝ်းမႃးတူၺ်းၼႆ မၼ်းသၢၼ်ၶတ်းၼႆႉ ၵွပ်ႈဝႃႈမၼ်းပဵၼ်ၸႂ်ၵူၼ်းပၢၼ်မႂ်ႇ မၼ်းပဵၼ်လႆႈ တေၵႂႃႇလူႇသႃႇဝႃႇ တေဝႆႈၽြႃးယွၼ်းၶိုၼ်ႈၼိပ်ႉပၢၼ်ႇၼႆႉ မၼ်းထိုင်လႆႈ။ ဢေႃႈ မၼ်းၵေႃႈ ၶႃႈ ပေႃးမၼ်းႁဵတ်းတၢင်းလီၼႆႉ မၼ်းပဵၼ်လႆႈ။ ၵၢၼ် မိူၼ်ၼင်ႇ မိူဝ်ႈမၼ်းပဵၼ်မုၼ်ၸဝ်ႈၵေႃႈမိူၼ်ၵၼ်ၼႃႇ။ ဢၼ်မုၼ်ၸဝ်ႈယၢတ်ႇၼမ်ႉဝႆႉလႄႈ ၶမ်းဢွၵ်ႇမႃးဝႃႈ ဢီႈသင်ၸိူဝ်းၼၼ်ႉ ဢဝ်မုၼ်ၸဝ်ႈႁေႃးတြႃးပိုၼ် ၼမ်ႉမၶွၼ် ၼမ်ႉမႁၢၼ်ၸိူဝ်းၼၼ်ႉလႄႈ ၵႅဝ်ႈသႅင်ၸိူဝ်းၼၼ်ႉ ၽႄဢွၵ်ႇမႃးဝႃႈ ပိုၼ်ဢွၵ်ႇမႃးၸိူဝ်းၼၼ်ႉ မၼ်းၸဝ်ႈမၼ်းယုမ်ႇယမ် မၼ်းယဝ်ႉၵေႃႈ မၼ်းပဵၼ်ၵႂၢမ်းလႆႈၼၼ်ႉၼႃႇ။ ဢေႃႈ ၵႃႈပၢၼ်မိူဝ်ႈလဵဝ် ၵႃႈပၢၼ်မိူဝ်ႈလဵဝ် မၼ်းပဵၼ်လႆႈဝႃႈ မၼ်းၸဝ်ႈပဵၼ်ၵူၼ်းဢၼ်မီး ၶိုတ်းတၼ်းၵႃႈပၢၼ် ဢၼ်လႂ်ပဵၼ်လႆႈ ပဵၼ်လႆႈ မၼ်းၸႅၵ်ႇလႆႈ။ ၵမ်းမိူဝ်ႈၼၼ်ႉၼႃႇ မၼ်းပဵၼ်လုင်းၸေးလေးသၢၼ်ၶတ်းဝႃႈ လုင်းၸေးလေးထီးဝႃႈၼႆႉ မၼ်းပဵၼ်ၵူၼ်းၵေႃႉဢၼ်တႅမ်ႈဢွၵ်ႇလွင်ႈလိၵ်ႈ ပိုၼ်ၽၢဝ်ႇ လွင်ႈတြႃး လွင်ႈၵျၢင်ႉၵမ် လွင်ႈတိုဝ်းၵမ် ယၢင်ႇၸိူဝ်းၼႆႉၵေႃႈ မၼ်းၵေႃႈဢွၵ်ႇ ယဝ်ႉၵေႃႈ လွင်ႈၵႂၢမ်းသွၼ်ၸိူဝ်းၼႆႉ ယဝ်ႉၵေႃႈ တေမီးၼႂ်းၵႄႈၼၼ်ႉၵေႃႈ တေမီးၶၢဝ်ႇပိတ်းၶၢဝ်ႇပွတ်း ၶၢဝ်ႇသိုၵ်းမၢၼ်ႈ ၶၢဝ်ႇယၢင်ႇၸိူဝ်းၼႆႉ မၼ်းပဵၼ်တီႈႁွင်ႈလုမ်းၶွင် ႁူဝ်ပဝ်ႈလူင်ၸဝ်ႈၵွၼ်းၸိူင်း ၶႂ်ႈႁႄႉလႄႈ မၼ်းၵေႃႈပဵၼ်တီႈႁဵတ်းၵၢၼ်ၶွင်မၼ်းၶိုၼ်းၼၼ်ႉ။ ယဝ်ႉၵေႃႈ ဢႃႇၸၢၼ်ႇၶိုၼ်းသႂ် ဝၢႆးၼႆႉမႃးၵေႃႈ ဢႃႇၸၢၼ်ႇၶိုၼ်းသႂ်ၶဝ်ၵေႃႈ ပဵၼ်ၵူၼ်းဢၼ်တႅမ်ႈလိၵ်ႈပွမ်ၵႂၢမ်းႁေ ၵေႃႈလႆႈမႃးဢိတ်ႇဢွၵ်ႇ ဢိတ်ႇဢွၵ်ႇ ဢိတ်ႇဢွၵ်ႇ ၸႄႈ ဢိတ်ႇၸႄႈၶႆႈၼၼ်ႉၼႃႇ။ ဢေႃႈ ၶႃႈ ၵူၺ်းၵႃႈ ဢိတ်ႇၸႄႈၶႆႈၵေႃႈ ပိုၼ်ၽႄႈၼၼ်ႉ ၼၼ်ႉၼႃႇ ဢွၼ်တၢင်းၼၼ်ႉ မၼ်းၵေႃႈပဵၼ်ၶၢဝ်ႇတိတ်းၽႃၼၼ်ႉၼႃႇ ၶၢဝ်ႇတိတ်းပႃႉၽႃ ၶၢဝ်ႇဢၼ်မၢၼ်ႈၶဝ်ႁွင်ႉဝႃႈ ၼႆႉၵေႃႈ ၼႆႉၵေႃႈ သႃႇသၢင်ႇဝႃႈ ယၢင်ႇၸိူဝ်းၼၼ်ႉ မၼ်းၵေႃႈပဵၼ်ၸိူင်ႉၼၼ်ၼေႃႈ။ မၼ်းၵေႃႈ ၵမ်းၼႆႉထိုင်မႃး မၼ်းၵေႃႈ ၵမ်းၼႆႉ ၼႂ်းတီႈမႂ်ႇသုင်ၼႆႉ ဢွင်ႈႁိူၼ်းၶွင်ၸဝ်ႈၵွၼ်းၸိူင်း တီႈမႂ်ႇသုင်ၼႆႉ ပဵၼ်တီႈႁဵတ်းၵၢၼ် လုင်းၸေးလေးထီး တီႈၶၢင်ႈႁိူၼ်းၵွၼ်ႇၼေႃႈ ပဵၼ်ၶၢင်ႈႁိူၼ်း ပႃႉႁိူၼ်းၼၼ်ႉၼႃႇ ၶၢင်ႈႁိူၼ်းတၢင်းၼွၵ်ႈၼၼ်ႉ ပဵၼ်ႁွင်ႈလုမ်းႁဵတ်းၵၢၼ်ဝႆႉလႄႈ မၼ်းၵေႃႈႁဵတ်းလုၵ်ႉၶိုၼ်ႈၼၼ်ႉၼႆ ပိုၼ်ၽႄႈမႃး ၵမ်းၼႆႉ ၼႂ်း ဢၼ်ၼႂ်းၵၢတ်ႇ ပိူၼ်ႈၼႂ်းၵၢတ်ႇပဵင်းလူင်ဝႃႈ ၸိူင်ႉၼႆၵေႃႈ ဢဝ်လႆႈႁၼ်လိၵ်ႈပိုၼ်ၶၢဝ်ႇ ၸိူင်ႉၼႆမႃး ပိုၼ်ၽႄႈမႃး ၵူႈပွၵ်ႈၼႆႉ မၼ်းၵေႃႈတေပဵၼ်ၶၢဝ်ႇၵမ်ႈၼမ် ပဵၼ်ၶၢဝ်ႇဢၼ်တၢင်းမၢၼ်ႈ တၢင်းတႆး တၢင်းသိုၵ်းတႆး တၢင်းမၢၼ်ႈ တေတိုၵ်းၵၼ်ၸိူင်ႉႁိုဝ် တေယၢင်ႇၸိူင်ႉၼၼ် တေၵဝ်တေလူမ်ႇ မႂ်းမူတ်းလူမ်ႇ တေပဵၼ်ၸိူင်ႉၼၼ် လၢႆးႁဵတ်းလၢႆးသၢင်ႈ လွင်ႈသိုၵ်းမၢၼ်ႈ ပေႉၵိၼ် ၶီႇၼဵၵ်းတဵၵ်းတဵင်ၵူၼ်းမိူင်းဝႃႈ ၶႃႈႁႅမ်ဢဝ်တၢႆၵူၼ်းမိူင်းဢႃႈ တေပဵၼ်ၸိူင်ႉၼၼ်။ 1962 ဢဝ်ၼႆ တႄႇၼၼ်ႉမႃး ၵေႃႈလႆႈမႃး 1980 ၼႆႉ မႃးၵေႃႇသၢင်ႈႁူင်းၽိမ်းပၢင်ၵမ်ႉၵေႃႇ။ ပေႃးဝႃႈႁူင်းၽိမ်းပၢင်ၵမ်ႉၵေႃႇၼႆႉ မၼ်းၵေႃႈပဵၼ်တီႈဢိတ်ႇဢွၵ်ႇပပ်ႉလိၵ်ႈ မိူၼ်ၸိူင်ႉလႅဝ်းဢႃႈ ယဝ်ႉၵေႃႈပဵၼ် ပိုၼ်းတႆးၵူႈၶိူဝ်းဢႃႈ ၸဝ်ႈသြႃႇ ၵၼ်ႇတေႃးၶႃႈ မၼ်းလိုမ်းၸိုဝ်ႈဢႃႈ ၸဝ်ႈသြႃႇ ဢေႃႈၶႃႈ တိၼ်မဝ်လႅဝ်း မၼ်းမႃးဢိတ်ႇလွင်ႈပပ်ႉပိုၼ်းတႆးၸိူဝ်းၼႆႉ ၵမ်ႈၼမ်ၵႂႃႇၼေႃႈ။ ဢေႃႈၶႃႈ။ ၵမ်းၼႆႉ ႁူင်းၽိမ်းၼၼ်ႉ မိူဝ်ႈၼၼ်ႉၼႆႉ မၼ်းပဵၼ်တူဝ်လိၵ်ႈၸိုၼ်း တူဝ်လိၵ်ႈၸိုၼ်းၼႆႉ မၼ်းၵေႃႉၼိုင်ႈ တီႈလုင်းၸေးလေးထီးၼႆႉ ၸုမ်းၸိူဝ်းလႆႈသၢၼ်ၶတ်းၼႆႉ လႆႈၵႂႃႇႁႃသိုဝ်ႉမႃးတီႈတွင်ႇၵျီး ၵႂႃႇႁႃတူဝ်လိၵ်ႈၸိူဝ်းၼၼ်ႉ။ ၵွပ်ႈပိူဝ်ႈဝႃႈ တူဝ်လိၵ်ႈၼၼ်ႉၵေႃႈ မၼ်းၸဵမ်မိူဝ်ႈၶွင်ၸဝ်ႈၾႃႉသႅၼ်ဝီ လႆႈၵႂႃႇသိုဝ်ႉဢဝ်တူဝ်လိၵ်ႈမၢၼ်ႈ တီႈမၢၼ်ႈလႄႈမႃး လႄႈမႃးႁဵတ်းပဵၼ်မႄးပဵၼ်တူဝ်လိၵ်ႈတႆးၼၼ်ႉၼႃႇ တူဝ်လိၵ်ႈတႆး တင်ႈတႄႇလိၵ်ႈမၢၼ်ႈၼၼ်ႉ မိူၼ်ၵၼ် ၵေႃႈဝႃႈ တ ဝႃႈ မ ဝႃႈ ထ ဝႃႈ လ ဝႃႈ ၸိူဝ်းၼၼ်ႉ မၼ်းမိူၼ်ၵၼ်ယူႇယဝ်ႉၼေႃႈ။ ၵမ်းၼႆႉ ဢၼ်တီႈမီးၼၼ်ႉၵေႃႈ လႆႈႁႃၸၢင်ႈပိူၼ်ႈႁဵတ်း ၸၢင်ႈၸိူဝ်းၼႆႉ မႃးႁဵတ်းႁႂ်ႈ ၵမ်းၼႆႉ မႃးတူဝ်လိၵ်ႈတူဝ်ၸိူဝ်းၼႆႉ မိူဝ်ႈလဵဝ်တႄႉ ႁဝ်းမီးႁၢင်ႈမႃးၼႄၵၼ်လႆႈၵွၼ်ႇၼေႃႈ။ မၼ်းဢေႃႈပဵၼ် ၶႃႈ တေလႆႈ ၵူၼ်းၶပ်ႉလိၵ်ႈ ၵူၼ်းတႅမ်ႈၶၢဝ်ႇၼႆႉ ၵူၼ်းၶပ်ႉလိၵ်ႈၵေႃႈ ၵူၼ်းတႅမ်ႈၶၢဝ်ႇ ၵူၼ်းၶပ်ႉလိၵ်ႈၼႆႉ တေလႆႈမႃးၶပ်ႉပိၼ်ႈၾူၼ်ၼၼ်ႉ။ ပေႃးဝႃႈမၼ်းပေႃႉဢွၵ်ႇမႃးၼႆ မၼ်းပိၼ်ႈၾူၼ်ဢူဝ်ႈ ပေႃးဝႃႈမၼ်းပိၼ်ႈၾူၼ်ဢွၵ်ႇမႃး မႃးတဵၵ်းသႂ်ႇၼႆ ၸင်ႇတေပဵၼ်တူဝ်လိၵ်ႈမႃး ၸင်ႇလႆႈဢၢၼ်ႇပွင်ႇမႃး။ ပေႃးမိူဝ်ႈၶပ်ႉၼႆ တေလႆႈၶပ်ႉပိၼ်ႈၾူၼ်ၼၼ်ႉၼႃႇ။ ၵ ၵေႃႈ မၼ်းတေသုမ်းဝၢႆႇၵႂႃႇတၢင်း ဢေႃႈ မၼ်းပိၼ်ႈၾူၼ်ၼၼ်ႉၼႃႇ။ ဢႃ ၼႆႉ မၼ်းတေတႅမ်ႈၼႆႉ မၼ်းၵေႃႈတေပဵၼ်ဝၢႆႇတၢင်းၼၼ်ႉ။ ၸင်ႇလႆႈမႃး ၸိူင်ႉၼၼ် မၼ်းပဵၼ်လၢႆးၶပ်ႉတူဝ်လိၵ်ႈၸိုၼ်း တူဝ်လိၵ်ႈၸိုၼ်းၼႆႉ ၵူၼ်းယၢမ်ႈႁဵတ်းႁူင်းၽိမ်းၵဝ်ႇၵဝ်ႇၼႆႉ တေႁူႉၸၵ်း။ ဢေႃႈၶႃႈ ၵေႃႈမူႇ ၵေႃႈလႆႈ ပေႃးဝႃႈမႃးၶပ်ႉဝႃႈ ႁႂ်ႈဝႃႈပဵၼ်ပဵင်းၼႃႈလိၵ်ႈ ပလွၵ်ႉ မီးပလွၵ်ႉ ဢၼ်ဝႃႈ ၼိုင်ႈပလွၵ်ႉၼႆႉ ၼိုင်ႈၼႃႈလိၵ်ႈၼၼ်ႉ မၼ်းတေမီးလၢႆပလွၵ်ႉၼၼ်ႉၼႃႇ။ ၼိုင်ႈၼႃႈလိၵ်ႈၼၼ်ႉ ဢေႃႈၶႃႈ မၼ်းတေမီးယၢင်ႇတွၼ်ႈသင် တွၼ်ႈသင်မၼ်းၼႃႇ။ ၼၼ်ႉၵေႃႈ ၶွင်မၼ်းဢၼ်ၼိုင်ႈၼႆႉ ပေႃးၶပ်ႉယဝ်ႉၼႆ ၶိုၼ်းမႃးသႂ်ႇၶိူင်ႈ ပေႃးသႂ်ႇလူင်းၶိူင်ႈၵေႃႈ ၶိုၼ်းမႃးပၼ်ႇ မႃးဢိတ်း ပေႃးဢိတ်းဢွၵ်ႇမႃးဝၢင်းၼႆၵေႃႈ ၸင်ႇမႃးထတ်းတူၺ်းတူဝ်လိၵ်ႈ တူဝ်လႂ်ဢၼ်ပိၼ်ႈၽူၼ်ၼၼ်ႉ မၼ်းမႅၼ်ႈၼႆၵေႃႈ ၶိုၼ်းမႃးမႄးထႅင်ႈ ႁႂ်ႈထတ်းႁႂ်ႈမႄး ထတ်းႁႂ်ႈမႄး ၵေႃႈလၢႆပွၵ်ႈ တႃႇတေဢွၵ်ႇမႃးပဵၼ် ၽိုၼ်ၶၢဝ်ႇမိူဝ်ႈလဵဝ်ၼႆႉ မၼ်းၵေႃႈၸႂ်ႉၶၢဝ်းယၢမ်းတႄႉတႄႉ။ ၵမ်းၼႆႉ တီႈၼၼ်ႈၼၼ်ႉ ဢၼ်ၼိုင်ႈၵေႃႈ ၸၢင်ႈႁဝ်းသမ်ႉ လႆႈၸႂ်ႉၾႆးၾႃႉ ၶိူင်ႈၼၼ်ႉ လႆႈၸႂ်ႉၾႆးၾႃႉ ဢၼ်ၼၼ်ႉၵေႃႈ မၼ်းၵေႃႈၽိူမ်ႉၵႃႈၸႂ်ႉၸၢႆႇၶိုၼ်ႈမႃး။ ယဝ်ႉၵေႃႈ ၵၢၼ်ဢၼ်ၶပ်ႉလိၵ်ႈၸိူဝ်းၼၼ်ႉၵေႃႈ လႆႈၸႂ်ႉႁႅင်းၵူၼ်းၼမ်ၵႂႃႇ ၵမ်ႈၼမ်လႄႈ မိူဝ်ႈၽွင်းၼၼ်ႉၵေႃႈ မၼ်းၵေႃႈတေမီး ၼႂ်းႁွင်ႈၵၢၼ်ၾၢႆႇပိုၼ်ၽၢဝ်ႇ လႄႈ ၸုမ်းၼၢင်းႁၢၼ်ၶဝ် ၼၢင်းႁၢၼ်မႃးၽိုၵ်းၵၢၼ်ဝႃႈ ၸုမ်းၼၢင်းႁၢၼ်ၶဝ် ပေႃးၵၢင်ဝၼ်းၶၼ် ၼၼ်ႉၵေႃႈ ဢၼ်မႃးႁဵတ်းၵၢၼ် ၵဵဝ်ႇၵပ်းတီႈႁူင်းၽိမ်း ၼၼ်ႉၵေႃႈ ၶဝ်ၵေႃႈလႆႈမႃးၽိုၵ်းၵၢၼ် မီးၼႃႈတီႈ ၶပ်ႉလိၵ်ႈ ဢၼ်ၼၼ်ႉ တင်ႈတႄႇ 1980 ၵမ်းၼႆႉ ထိုင်မႃး 83 ၼႆႉ ၸဝ်ႈၵွၼ်းၸိူင်းၵေႃႈ ပိုၼ်ၽၢဝ်ႇႁွင်ႉလွင်ႈၽွမ်ႉႁူမ်ႈ ၵူႈမူႇၵူႈၸုမ်း ၼႂ်းမိူင်းတႆး ပတ်းပိုၼ်ႉသိုၵ်း ၵူႈၸုမ်းၸုမ်း ဝၢႆးသေ ၸဝ်ႈၵွၼ်းၸိူင်း ပိုၼ်ၽၢဝ်ႇဢွၵ်ႇၵႂႃႇယဝ်ႉၼႆႉ မၼ်းၵေႃႈမီး ၸုမ်း SSPP SSA ဢၼ်ယူႇပွတ်းၸၢၼ်း ဢၼ်ၸဝ်ႈသိုၵ်းၸၢမ်ႇမႂ်ႇ ဢွၼ်ႁူဝ်ၼၼ်ႉ ၵေႃႈမီးတင်း ၸဝ်ႈသိုၵ်းၸၢမ်ႇမႂ်ႇၶဝ် ၸဝ်ႈၶႂၢၼ်မိူင်းၶဝ် ဝီႇသႅင်ၸိုၼ်ႈၶဝ် ဢၼ်ၶဝ်ယူႇပွတ်းၸၢၼ်းၸိူဝ်းၼႆႉ သၶ 5 ၼေႃႈ ၶဝ်ဝႃႈ ၸိုဝ်ႈတၢင်းၵၢၼ်ၼႆႉၵေႃႈ သႅင်ၸိုၼ်ႈၼၼ်ႉၼေႃႈ သၶ 5 ၵေႃႈမႃး ၵေႃႈလၢႆၸုမ်း ဢၼ်ၼႆႉ ဢၼ်မႃးပၵ်းလၵ်းယူႇတၢင်းပွတ်းၸၢၼ်းၼႆႉၵေႃႈ လႆႈၶဝ်ႈမႃးႁူမ်ႈႁွမ်းၸွမ်း SUIA SSA ၵႂႃႇ ႁဝ်းဝႃႈ ၵူႈဝၵ်ႉၼႆႉၵေႃႈဝႃႈ ဢၼ်ၸုမ်း SSA SSPP ၼႆႉၵေႃႈဝႃႈ SSA ၼႆႉၵေႃႈ မႃးႁူမ်ႈတင်း SUIA ဢၼ်ၸဝ်ႈၵွၼ်းၸိူင်းဢွၼ်ႁူဝ်လႄႈ ၵေႃႇတင်ႈ တင်ႈၸိုဝ်ႈၶိုၼ်ႈပဵၼ်မႃး TRC ၼႃႇ TRC လႄႈၵေႃႈ TRA ၼႃႇ တပ်ႉသိုၵ်းၵေႃႈ TRA ပေႃးၼၼ်ၵေႃႈ ၼႂ်း 1983 84 မႃးၵေႃႈ တေလုၵ်ႉတီႈၽိုၼ်ၶၢဝ်ႇ လုၵ်ႉတီႈႁူင်းၽိမ်းၼႆႉ လုၵ်ႉတီႈဢၼ်ၵၢၼ်ပဵၼ်ၶၢဝ်ႇ မိူၼ်လိၵ်ႈၽိုၼ်ၶၢဝ်ႇ မိူၼ်ၼင်သိုဝ်ၽိမ်းမၼ်းဝႃႈ မိူၼ်လိၵ်ႈၼင်သိုဝ်ၽိမ်းမၼ်း ၵေႃႈ မီးပႃးတင်းႁဵတ်းပပ်ႉၸိူင်းလႅဝ်းၶဝ် ယၢင်ႇၸိူဝ်းၼႆႉၶိုၼ်ႈမႃး ပပ်ႉၸိူင်းလႅဝ်းၶဝ် ၵမ်းၼႆႉ ဝၢႆးသေပဵၼ်သႅင်ၸိုၼ်ႈမႃးယူႇယဝ်ႉၼႆ ဝၢႆးသေတပ်ႉသိုၵ်း SSA SSPP ၶဝ်မႃးယူႇႁူမ်ႈၸွမ်းၵၼ်တင်း SUIA ၼႆၵေႃႈ မႃးမႄးၶွတ်ႇၽွတ်ႈၵေႃႇတင်ႈ ၵၢၼ်ပိုၼ်ၽၢဝ်ႇ ၵၢၼ်ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇၼႆၵေႃႈ ၸဝ်ႈၶွၼ်မိူင်း ပဵၼ်ၽူႈ ၽွင်းလူင် လူလႅမ်ၼႂ်းမိူင်း ႁဵတ်းလႄႈ သႅင်ၸိုၼ်ႈၵေႃႈ မႃးပဵၼ် ၵဵဝ်ႇၵပ်း ပဵၼ်ၽွင်းလူင် ႁွင်ႈၵၢၼ်ပိုၼ်ၽၢဝ်ႇ ၼႆၵမ်းၼႆႉ ၸင်ႇမႄးၶွတ်ႇၽွတ်ႈၶိုၼ်ႈမႃး ဝႃႈလုၵ်ႉတီႈၵွၼ်းၶေႃ ၶၢဝ်ႇၵွၼ်းၶေႃၼၼ်ႉ မႃးတင်ႈပၼ်ပဵၼ် ၸုမ်းၶၢဝ်ႇ ၽူႈၶၢဝ်ႇ ၽူႈတွႆႇႁွၵ်ႈၼႃႇ မႃးၽိူမ်ႉထႅမ်ပဵၼ်ၽူႈတွႆႇႁွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆႉ ဢွၼ်တၢင်းၼႆႉၵေႃႈဝႃႈ ၵွၼ်းၶေႃ ၵွၼ်းၶေႃ ၽိုၼ်လိၵ်ႈၵွၼ်းၶေႃၼႆၵူၺ်း။ ၼၼ်ႉတႄႇဢဝ် 1983 မႃးၼေႃႈ ၵေႃႈမႃးထိုင်မႃး 1985 ထိုင် 1985 ၵမ်းၼႆႉ SUA ဢၼ်ၶုၼ်သႃႇဢွၼ်ႁူဝ်ၼၼ်ႉၵေႃႈ ၶဝ်ႈမႃးႁူမ်ႈၸွမ်း မႃးႁူမ်ႈၸွမ်းတင်းဢၼ် MTA ဢမ်ႇၸႂ်ႈ မႃးႁူမ်ႈၸွမ်းတင်းဢၼ် TRC TRA ၼႆႁေၵေႃႈ ၶိုၼ်းမႄးၵေႃႇတင်ႈဝႃႈ MTA တပ်ႉသိုၵ်းမိူင်းတႆးၼႆႉ ၼႂ်း 1985 ၼၼ်ႉ ယူႇမႃးထိုင် 1990 1991 မိူဝ်ႈၽွင်းၼၼ်ႉၼႃႇ ၸုမ်းၶၢဝ်ႇၼႆႉ မၼ်းၵေႃႈႁဵတ်းၵၢၼ် ႁဵတ်းလႆႈႁဵတ်းဢွၵ်ႇ ပပ်ႉၽိုၼ်လိၵ်ႈၶၢဝ်ႇႁေ ယဝ်ႉၵေႃႈ ပပ်ႉလိၵ်ႈၶွၼ်းၶေႃႁေ ယဝ်ႉၵေႃႈ ပပ်ႉလိၵ်ႈလၢႆလၢႆလွင်ႈ ဢၼ်ပိူၼ်ႈမႃးၸူးၽိမ်းပၼ်ၸိူဝ်းၼႆႉၵေႃႈ မၼ်းၵေႃႈမီးတင်းပပ်ႉတြႃးဝႃႈ ၽိုၼ်လိၵ်ႈတြႃးဝႃႈ ၽိုၼ်လိၵ်ႈ ၵထုင်ႇၵထႃႇ ယင်းၵူႈလၢႆးလၢႆး ၵူႈလၢႆးလၢႆးၼၼ်ႉၼႃႇ မၼ်းၵေႃႈမိူၼ်ႁူင်းၽိမ်းၼၼ်ႉၼႃႇ ဢၼ်သုၼ်ႇၼိုင်ႈၵေႃႈႁဵတ်းၵၢၼ် ပဵၼ်ၶွင်မုၵ်ႉၸုမ်းသိုၵ်း ၶွင်တပ်ႉၸုမ်းသိုၵ်းႁေ လႄႈၵေႃႈ ပဵၼ်ၵၢၼ်ၶၢဝ်ႇၶွင်တပ်ႉၸုမ်းသိုၵ်း။ ပေႃးဝႃႈ တင်ႈတႄႇ 83 မႃးၼႆႉၵေႃႈ လႆႈယုင်ႉၶၢပ်ႈငေႃႈ ပိၼ်ႇၶိုၼ်ႈမႃး မီးၽူႈပေႃးရိႁၢၼ် ၽူႈပေႃးရိႁၢၼ်မႃး မိူၼ်ၼင်ႇ ပီႈသႅင်ၸိုၼ်ႈၼၼ်ႉၵေႃႈ ပဵၼ်ၽူႈပေႃးရိႁၢၼ်ၵၢၼ် ႁွင်ႈၵၢၼ်ပွႆႇ ႁွင်ႈၵၢၼ်ပိုၼ်ၽၢဝ်ႇ ယဝ်ႉၵေႃႈမႃးထိုင် 1985 ၶုၼ်သႃႇမႃးႁူမ်ႈႁွမ်းႁေ ၵမ်းၼႆႉၵေႃႈ ၽွင်းၼၼ်ႉ ၶုၼ်သႃႇၵေႃႈ ပေႃးထိုင်မႃး 1991 ၼႆႉ ၶုၼ်သႃႇၵေႃႈ ပူတ်းဝႃႈ ၸုမ်းၶၢဝ်ႇၼႆႉ ဢမ်ႇလူဝ်ႇတႅမ်ႈယုၵ်ႉယွင်ႈ ယွင်ႈၵူၼ်းသိုၵ်းတိၵ်းတိၵ်းၵႂႃႇ၊ ဢမ်ႇလူဝ်ႇတႅမ်ႈယုၵ်ႉယွင်ႈၵူၼ်းသိုၵ်း၊ ဢမ်ႇလူဝ်ႇဢဝ်ၶၢပ်ႈသိုၵ်း၊ သူၶႂ်ႈလႃႇၵေႃႈလႆႈ သူၶႂ်ႈဝႃႈႁိုဝ်ၵေႃႈလႆႈ၊ ပေႃးႁဵတ်းဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ တႅမ်ႈလႆႈ၊ ႁႂ်ႈမၼ်းမီးၵၢၼ်လွတ်ႈလႅဝ်းၼၼ်ႉလႄႈ။ ၵမ်းၼႆႉ ၽူႈတွႆႇႁွၵ်ႈ ဢၼ်တေႃႈလဵဝ်ၼႆႉ ၸင်ႇမႃးထိုဝ်ဢဝ် 1991 ၼၼ်ႉလႄႈ ဝႃႈ ၶူပ်ႉၶွပ်ႈ ပီၼႆႉၵေႃႈ 33 ပီၼႆႉ တီႈတႄႉမၼ်းၵႃႈၼၼ်ႉၼႃႇ မၼ်းတင်ႈတႄႇ 1972 မႃးယဝ်ႉၼႃႇ။ 72 ၼႆႉ ႁဝ်းဝႃႈ 72 ၼၼ်ႉ တႄႇဢဝ်မႃး 83 တင်ႈတႄႇ 1983 မႃးၵေႃႈလႆႈ။ ႁဵတ်းၼႆ ပေႃးမႃးထိုင်တီႈ တေႃႇထိုင်မႃးထိုင် 1996 96 ၼႆႉၵေႃႈ ၶုၼ်သႃႇၵေႃႈ ဝၢင်းၶိူင်ႈ ၼႂ်းၵႄႈ ၶုၼ်သႃႇ ဢၼ်ဝၢင်းၶိူင်ႈ 1996 ယဝ်ႉၼႆႉ ၽွင်းၼၼ်ႉၵေႃႈ မၼ်းၵေႃႈပဵၼ်ၽွင်းဢၼ် လူင်ပွင်ၸိုင်ႈငဝ်း NCGUB မိူဝ်ႈဝၢႆးသေ မၢၼ်ႈယိုတ်းပႅတ်ႈ ပႃႇတီႇဢွင်ႇသၢၼ်းၶဝ် ဢွင်ႇသၢၼ်းသူႉၵျီႇၶဝ် ပေႃးမိူဝ်ႈဢၼ်ၵၢၼ်လိူၵ်ႈတင်ႈ 1990 ၼၼ်ႉ မၢၼ်ႈယႃႉလူမ်ႉလူႉပႅတ်ႈလႄႈ ၵမ်းၼႆႉ ဢၼ်ၶဝ်ၼႆႉၵေႃႈ ဢွင်ႇသူႉၵျီႇၶဝ်ၵေႃႈ ဢမ်ႇလႆႈပဵၼ်လူင်ပွင်ၸိုင်ႈ မၢၼ်ႈဢမ်ႇယွမ်းႁပ်ႉ ပေႃးဢမ်ႇယွမ်းႁပ်ႉၼႆ ႁႂ်ႈသဵင်ဝိၼ်း ၸင်ႇပဵၼ်ၸွမ်ၽွင်းလူင် ၸင်ႇမႃးပဵၼ် ၸင်ႇထုၵ်ႇလႆႈတႅင်ႇတင်ႈပဵၼ်ၸွမ်ၽွင်းလူင်လႄႈ ဢွၵ်ႇမႃးၼွၵ်ႈမိူင်း ဢွၵ်ႇမႃးၼွၵ်ႈမိူင်းၵေႃႈ မႃးယူႇၵုင်းထဵပ်ႈဢေႃႈ ၵမ်းၵေႃႈ တၼ်းလႆႈၺႃးၵၼ်တင်း သြႃႇလူင်ႁဝ်းၽွင်ႈ ၸၢႆးထုၼ်းၼႆႉ လႆႈၶပ်းၶိုင်ပၼ်ၶဝ် ႁႂ်ႈပေႃးဢွၵ်ႇၵႂႃႇပူၼ်ႉဢမေႇရိၵႃး။ ပေႃးၶဝ်ၵႂႃႇယူႇမိူင်းၼွၵ်ႈၵၼ်ယဝ်ႉၼႆ ၵမ်းၼႆႉ ၶဝ်ၵေႃႈတင်ႈလူင်ပွင်ၸိုင်ႈ ၶဝ်ပဵၼ်လူင်ပွင်ၸိုင်ႈ လူင်ပွင်ၸိုင်ႈငဝ်းၼၼ်ႉၼႃႇၼေႃႈ NCGUB ၼႆႉ လူင်ပွင်ၸိုင်ႈၵူၼ်းမိူင်းၼႆႉ ၵမ်းၼႆႉ ၶဝ်ၵေႃႈမီးႁွင်ႈ ၽူင်းပွႆႇသဵင် တီႈၼေႃးဝေးၼႆႉ လႆႈတိုဝ်ႉတၢင်းဢၼ်ပွႆႇသဵင်ၽႃႇသႃႇ ၽၢႆႇမၢၼ်ႈ ၽၢႆႇၸၢဝ်းၶိူဝ်း ၵူၼ်းမိူင်း ၼႂ်းမိူင်းႁူမ်ႈတုမ်ၼႆႉ ပၼ်တိုဝ်ႉတၢင်းၵၼ်။ ပေႃးဝႃႈမီးတိုဝ်ႉတၢင်းၸိူင်ႉၼႆ တွၵ်ႇတႃႇမွင်ႇမွင်ႇဢေးၼႆႉ ပဵၼ်ၽၢႆႇႁွင်ႈၵၢၼ်ပိုၼ်ၽၢဝ်ႇၼႆႉ မၼ်းၵေႃႈတိတ်းတေႃႇမႃး ႁႂ်ႈ မိူဝ်ႈလဵဝ်တႄႉ မၼ်းမီးဢၼ်ၽၢႆႇမၢၼ်ႈ ၽၢႆႇၶၢင် ၽၢႆႇယၢင်း ၽၢႆႇၶျၢင်း ၽၢႆႇတႆးၼႆႉၵေႃႈ ႁဝ်းမီးႁွင်ႈၵၢၼ် ႁူင်းပွႆႇသဵင် ၶွင်ႁဝ်း ၸင်ႇၼၼ်ႉမႃး ၸင်ႇထိုဝ်ဢဝ် ဝၼ်းပုတ်ႉၼႆႉ ပဵၼ်ဝၼ်းလၵ်းၶွင်ဢၼ် လႆႈဢွၵ်ႇလၢႆးၵၢၼ်ၶွင်တီႈၼေႃးဝေး ဢၼ်ၼႂ်းၼၢမ်းၶွင်ၸၢႆးမွၼ်းၶိူဝ်းလႄႈ ၼၢင်းမႂ်ငိုၼ်းၼႆၼၼ်ႉ။ ၼေႃႈ။ ၼၼ်ႉၵေႃႈ ႁဝ်းၵေႃႈလႆႈသၢင်ႈၶၢဝ်ႇ ႁဵတ်းၶၢဝ်ႇၵၢၼ်ဢွၵ်ႇသဵင် ၵဵဝ်ႇၵပ်းလွင်ႈပိုၼ်ၽၢဝ်ႇ ၵဵဝ်ႇလွင်ႈထုၵ်ႇ လွင်ႈၼႂ်းမိူင်း လွင်ႈၵူၼ်းမိူင်းထုၵ်ႇတဵၵ်းတဵင်ႁႃႉ ၵူၼ်းမိူင်းထုၵ်ႇပူၼ်ႉပႅၼ်လူလၢႆႁႃႉ ၵူၼ်းမိူင်းထုၵ်ႇၶႃႈဢဝ်ႁႅမ်ဢဝ်တၢႆႁႃႉ ၸိူဝ်းၼႆႉၵေႃႈ ၼၼ်ႉၵေႃႈ လႆႈႁူမ်ႈၵၼ်တင်းပီႈသႅင်ၸိုၼ်ႈ လႆႈႁူမ်ႈၵၼ်တင်းၽူႈတွႆႇႁွၵ်ႈၵၼ်လႄႈ ႁဵတ်းၵၢၼ်မႃးယူႇ။ ပေႃးဝႃႈ 1996 ၼႆ ဝၢႆးသေၼၼ်ႉၵေႃႈ ၶုၼ်သႃႇ လူမ်ႉၵုၼ်ႇပိၼ်ႈပင်းယဝ်ႉၼႆ ၸဝ်ႈၶုၼ်သႂ်ၶဝ် သႅင်ၸိုၼ်ႈၶဝ်ၵေႃႈ ၸင်ႇပၢႆႈၶဝ်ႈၼႂ်းမိူင်း မႃးၼႂ်းမိူင်းထႆး။ ၶဝ်ႈမႃးမိူင်းထႆးၵေႃႈ လိူဝ်သေၵၢၼ်ဢၼ်ႁၵ်ႉၼၼ်ႉ မီးသင်ဢႃႈ မၼ်းၵေႃႈမီးၵၢၼ်ၶၢဝ်ႇဝႆႉ ဢၼ်ႁဝ်းႁဵတ်းမႃး လႄႈၵေႃႈ မႃးသိုပ်ႇႁဵတ်းၵၢၼ်ၶၢဝ်ႇ။ ၸဝ်ႈၶႂၼ်မိူင်းတႆးၵေႃႈ မေႃၵႂၢမ်းထႆးၵေႃႈ မေႃယူႇမိူင်းထႆး ၵေႃႈပဵၼ်ၼႆ မၼ်းၵေႃႈၶဝ်ႈၵႂႃႇၼႂ်းမိူင်း မၢၼ်ႈၵေႃႈႁွင်ႉၵႂႃႇၼႃႇ ၽၢႆႇၼၼ်ႉၵေႃႈ ၽွင်းၼၼ်ႉလႄႈ ၽႂ်ၶႂ်ႈယူႇၼၼ်ႉလႄႈၵေႃႈမိူဝ်း ၽႂ်ၶႂ်ႈမိူဝ်းၵေႃႈမိူဝ်းၼၼ်ႉၼႃႇ။ ပေႃးမိူဝ်းၵေႃႈ မၢၼ်ႈၵေႃႈ ၸတ်းပၼ်တီႈယူႇတီႈသင်ၼႆ တင်းဢၼ်ယူႇတၢင်းၼႂ်းၵေႃႈ ပေႃးၼႆတႄႉ ဢမ်ႇႁူႉ ပေႃးၶႂ်ႈမိူဝ်းၵေႃႈယဝ်ႉၼႆ။ ႁဝ်းၼႆႉ ႁဝ်းဢမ်ႇမီးၵွင်ႈ ႁဝ်းဢမ်ႇယိပ်းၵွင်ႈ ႁဝ်းဢမ်ႇဝၢင်းၵွင်ႈ ႁဝ်းဢမ်ႇမီးၵွင်ႈဝၢင်းၼႃႇ ႁဝ်းမီးၵမ်တႅမ်ႈႁဝ်းၵူၺ်းၼႃႇ ႁဝ်းဢမ်ႇဝၢင်းလႆႈၼႃႇ ၵမ်တႅမ်ႈႁဝ်းၼႃႇ ႁဝ်းၵေႃႈယူႇမိူင်းထႆးၵေႃႈ ႁဵတ်းၵေႃႈလႆႈၼႃႇ။ တေႃႇထိုင်ၼၼ်ႉမႃး 1996 ၼႆႉ ၽူႈတွႆႇႁွၵ်ႈၼႆႉ ၸင်ႇမႃးၵိူတ်ႇတီႈၵဵင်းမႂ်ႇၼႆႉထႅင်ႈၵမ်း မႃးသိုပ်ႇယႂ်ႇတီႈၵဵင်းမႂ်ႇ။ ပေႃးမႃးသိုပ်ႇယႂ်ႇတီႈၵဵင်းမႂ်ႇၼႆႉ မိူဝ်ႈၼၼ်ႉၼႆႉ မၼ်းမီးႁိူၼ်းယူႇလင်ၼိုင်ႈ ပိူၼ်ႈၵေႃႈ ႁိူၼ်းၼႆႉ ပိူၼ်ႈထုၵ်ႇယိုတ်း ထုၵ်ႇထၼႃးၶၢၼ်း ထုၵ်ႇယေးငိုၼ်းယိုတ်းဝႆႉဢႃႈ။ ၵူၺ်းဝႃႈပဵၼ်ႁိူၼ်းဢၼ် ပီႈၼွင်ႉပဵၼ်ၼႃႉၶွင်ၸဝ်ႈပိုၼ်ၶမ်းၼႆႉလႄႈ ပေႃးၼၼ်ၵေႃႈ ႁဝ်းတိုၵ်ႉယူႇလႆႈယူႇၼႆ ၸူးၵၼ်ၵႂႃႇယူႇ မႃးယူႇၵႂႃႇၼၼ်ႉ မွၵ်ႈၵႃႈ 2 ပီၼေႃႈ။ မိူဝ်ႈၽွင်းၼၼ်ႉၼႆႉ ၸုမ်းၶၢဝ်ႇ ႁူမ်ႈမႃးၸုမ်းၶၢဝ်ႇၼႆႉ ၸႃႉၼႃႇၵေႃႈ ဝၼ်းဝၼ်းၵေႃႈ မုၼ်ၸဝ်ႈၶဝ် ဢဝ်မႃးမႃႉၶဝ် မႃးမီႇ မႃးမႃႉ ၵႃႈပႃႈၵႃႈပွင် ၶဝ်ၸႂ်ႉမႃးပၼ်ၵိၼ်ၼႆႉ ၵွၼ်ႇၼႂ်းၶၢဝ်းတၢင်း 2 ပီ 3-4 ပီ 4-5 ပီ ၸိူင်ႉၼၼ် လႆႈဝႃႈ လႆႈၵိၼ်ၸွမ်းဝတ်ႉၸွမ်းဝႃးမႃးလႄႈ ယႂ်ႇပဵၼ်ၽူႈတွႆႇႁွၵ်ႈမႃးၵူၺ်း။ မိူၼ်မိူဝ်ႈလဵဝ်တႄႉ ၽူႈတွႆႇႁွၵ်ႈတႄႉ မီးငိုၼ်းလိူၼ်ၵၼ် ၼႆ ၼၼ်ႉတႄႉ ပိူၼ်ႈ ႁဝ်းဝႃႈ ငိုၼ်းလိူၼ်ဢၼ်လႆႈၵႂႃႇၼေႃႈ ႁဝ်းဝႃႈၵေႃႈ ၵဵပ်းၼႂ်းမိူင်းတႆးမၼ်းၼႃႇ။ ဢၼ်ၼႆႉပဵၼ်ၵၢၼ် ပေႃးဝႃႈၽၢႆႇၼိုင်ႈၵေႃႈ ဢၢႆႈၸဝ်ႈတႃႇၼ ဢၼ်ၸွႆႈထႅမ်ငိုၼ်းတွင်းၸိူဝ်းၼႆႉၵေႃႈ ပဵၼ်ၽူႈဢၼ်ႁၼ်လီၼိူဝ် ၵၢၼ်ယူႇႁူမ်ႈၵၼ် ၵၢၼ်တီႇမူဝ်ႇၶရေႇသီႇ ၵၢၼ်ၽဵင်ႇပဵင်းၵၼ်ၼႆလႄႈ ၶဝ်ၵေႃႈသမ်ႉၵမ်ႉထႅမ်ႁႂ်ႈ ၼင်ႇႁိုဝ်မိူင်းမၢၼ်ႈ ပေႃးတေပဵၼ်တီႇမူဝ်ႇၶရေႇသီႇၼႆၵေႃႈ ပဵၼ်ဢၼ်ၵၢၼ်တိုၵ်းသူၼ်း ၵၢၼ်ၶူၼ်ႉဢဝ် ၵဵပ်းဢဝ်လွင်ႈဢမ်ႇလီ လွင်ႈႁဵတ်းႁၢႆႉႁဵတ်းမိူၵ်ႈၶွင်သိုၵ်းမၢၼ်ႈၸိူဝ်းၼၼ်ႉ မႃးဢွၵ်ႇၼႆလႄႈ ၶဝ်ၵေႃႈပဵၼ်ၸဝ်ႈတႃႇၼ ၸွႆႈထႅမ်ပၼ် ႁႂ်ႈပေႃးပိုတ်ႇၽိူၺ်ၶိုၼ်ႈမႃးၼႂ်းလူၵ်ႈ ႁႂ်ႈလူၵ်ႈႁႂ်ႈပေႃးလႆႈႁူႉႁၼ်ဝႃႈ လွင်ႈမိူၵ်ႈမႆႈၶွင်သိုၵ်းမၢၼ်ႈ တေႃႇထိုင်မိူဝ်ႈလဵဝ် ပိူၼ်ႈၵေႃႈတိုၵ်ႉၸင်းယူႇၼၼ်ႉၼႃႇ ၶွင်လၢႆးႁဵတ်းလၢႆးသၢင်ႈၶဝ် ၵေႃႈပေႃးၸိူင်ႉၼၼ်လႄႈ မၼ်းမႃးထိုင်လုၼ်ႈ ၵၢပ်ႈႁုၼ်းသႅၼ်းပၢၼ်ၼၼ်ႉၼႆ ၶဝ်ႈထိုင်ၾရင်ႇလႆႈ ၶဝ်ႈထိုင်ယၢင်ႇမၼ်းလႆႈၼႆ ၶဝ်ၵေႃႈၶဝ်ႈၸႂ်ၼေႃႈ။ ၸိူဝ်းၼႆႉ လူဝ်ႇလႆႈမီးၵူၼ်းႁဵတ်းၵၢၼ် ပေႃးဢမ်ႇမီးၵူၼ်းႁဵတ်းၵၢၼ်ၼႆ ၽႂ်ၵေႃႈဢမ်ႇႁူႉလွင်ႈမၼ်းဢမ်ႇလီၼၼ်ႉၼႃႇ။ ၵေႃႈပဵၼ်ၼႆ ၶဝ်ၵေႃႈၵမ်ႉထႅမ်မႃး ၵေႃႈမၢင်ၸုမ်းမၼ်းၵေႃႈ မၼ်းမီးလၢႆၸုမ်း မၼ်းဢမ်ႇၸႂ်ႈၸုမ်းလဵဝ်ၼၼ်ႉၼႃႇ။ ဢေႃႈၶႃႈ။ ၵေႃႈဢၼ်ပဵၼ်ၸဝ်ႈတႃႇၼၶွင်ၽူႈတွႆႇႁွၵ်ႈၸိူဝ်းၼႆႉ မၼ်းဢမ်ႇၸႂ်ႈၽူႈတွႆႇႁွၵ်ႈၵူၺ်း လၢႆလၢႆၸုမ်းၵေႃႈမီး မိူၼ်ၶၢင်ၶဝ် ယၢင်းၶဝ်ၸိူဝ်းၼႆႉၵေႃႈ ၼၼ်ႉပဵၼ် NGO ဢၼ်ဝႃႈ NGO ၸဝ်ႈတႃႇၼၸိူဝ်းၼႆႉ မၼ်းမႃးၸွႆႈၵူႈ ဢမ်ႇလႆႈၵိၼ်ၶဝ်ႈတႆး ႁဵတ်းၵၢၼ်တႆး၊ ယၢင်းၵေႃႈ ဢမ်ႇလႆႈၵိၼ်ၶဝ်ႈယၢင်း ႁဵတ်းၵၢၼ်ယၢင်း၊ ပဢူဝ်းၵေႃႈ ဢမ်ႇလႆႈၵိၼ်ၶဝ်ႈပဢူဝ်း၊ ပလွင်ႈ ဢမ်ႇလႆႈၵိၼ်ငိုၼ်းလိူၼ်ၶွင်ပလွင်ႈ ႁဵတ်းလႆႈ ႁဵတ်းၵၢၼ် NGO ႁဵတ်းၵၢၼ်ပၼ်ပဢူဝ်း ႁဵတ်းၵၢၼ်ပၼ်ၸိူဝ်ႉၶိူဝ်းၶဝ် လႆႈၵိၼ်ငိုၼ်း NGO ၸိူဝ်းၼႆႉ။ ဢၼ်ၼႆႉ ဢၼ်ၼိုင်ႈၵေႃႈ တေလႆႈဝႃႈ မၢင်ၵေႃႉၵေႃႈ တေၶဝ်ႈၸႂ်ဝႆႉဝႃႈ ၶဝ်ၸိူဝ်းၼႆႉ ၶၢႆၵိၼ်ၶၢဝ်ႇၼႆၵေႃႈမီး၊ ၶၢႆၵိၼ်ၶၢဝ်ႇၼႆ ၼႂ်းသိုၵ်းၶဝ်ၵေႃႈဝႃႈ ႁဝ်းၵေႃႈမီး၊ မုၼ်ၸဝ်ႈၵေႃႈဝႃႈမီး၊ ၸုမ်းၼၢင်းယိင်းၵေႃႈဝႃႈ ပေႃးဢွၵ်ႇၶၢဝ်ႇ ပဵၼ်ၶၢဝ်ႇဢၼ်ဢမ်ႇလီ လွင်ႈဢမ်ႇလီတႃႇ တုမ်ႉတိူဝ်ႉၽႂ်ၼၼ်ႉၵေႃႈ ဝၼ်းဝႃႈမႃး ၶၢႆၵိၼ်ၶၢဝ်ႇၼႃႇ။ ၸိူင်ႉၼၼ်ၵေႃႈ မၼ်းၵေႃႈ တေႃႇထိုင်ဝႃႈ ၸုမ်းၼၼ်ႉလဵင်ႉဝႆႉၵႂႃႇ ၶူဝ်းၶဵဝ်လဵင်ႉဝႆႉၵႂႃႇ ၶူဝ်းလၢႆးလဵင်ႉဝႆႉၵႂႃႇၼႆၵေႃႈမီးၼၼ်ႉၼႃႇၶႃႈ။ လၢႆၸုမ်းလၢႆ ၼႂ်းၵၢၼ်ပဵၼ်ၽူႈသိုဝ်ႇၶၢဝ်ႇၼႆႉ မၼ်းဢမ်ႇၸႂ်ႈၵွမ်ႉႁဝ်း ၵွမ်ႉၽူႈတွႆႇႁွၵ်ႈၵူၺ်းၼႃႇ။ ဢၼ်တီႈပိူၼ်ႈသႄႉၼႄးၼႆႉ ၵူႈၸုမ်းၸုမ်းၵေႃႈ ထုၵ်ႇသႄႉၼႄးၵူႈၸုမ်းဢႃႈ။ ထုၵ်ႇသႄႉၼႄးၼႆႉ မၼ်းတေဝႃႈၸႂ်ႈဢမ်ႇၸႂ်ႈၼၼ်ႉ ဢေႃႈၶႃႈ။ ၵူၼ်းၼႆႉ ပေႃးဢွၵ်ႇၶၢဝ်ႇၼႆႉ ပေႃးဢွၵ်ႇၶၢဝ်ႇဝႃႈလႄႈ မၼ်းထုၵ်ႇၸႂ်ၶဝ်ၼႆ ၶဝ်တေလႃႇ ၶဝ်တေသႄႉ ၶဝ်တေၼႄးၼႃႇ။ ပေႃးဝႃႈတုမ်ႉတိူဝ်ႉၶဝ်ၼႆ ၶဝ်တေသႄႉတေၼႄး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၸင်ႇဝႃႈ မႃပႂ်ႉႁိူၼ်းၼၼ်ႉၼႃႇ ပိူဝ်ႈၵူၼ်းႁဵတ်းၵၢၼ်သိုဝ်ႇၶၢဝ်ႇၼၼ်ႉ ပဵၼ်မႃပႂ်ႉႁိူၼ်းၼႃႇ။ မၼ်းပေႃးႁၼ်ၽႂ်ၵၢႆမႃးၼႃႈႁိူၼ်း မၼ်းၵေႃႈႁဝ်ႇၼၼ်ႉ။ ပေႃးပဵၼ်ၵူၼ်းလီၼႆ မၼ်းၵေႃႈဢမ်ႇႁတ်းၶဝ်ႈမႃးၼၼ်ႉ။ ပိူၼ်ႈၵူၼ်းလီၼႆ ပိူၼ်ႈၵေႃႈဢမ်ႇသူၼ်ၸႂ် ပိူၼ်ႈၵႂႃႇ ပိူၼ်ႈၵေႃႈဢမ်ႇၸၵ်းသဵင်ၶိုၼ်း။ ပေႃးဝႃႈ မႃႁဝ်ႇ ႁဝ်ႇၶိုၼ်းမႃၶိုၼ်း မၼ်းပွင်ႇဝႃႈ ဢၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵေႃႈဢမ်ႇၸမ်ပဵၼ်တွင်ႈ တေလႆႈလႃႇၶိုၼ်းၼႃႇ။ ၽႂ်ၶႂ်ႈဝႃႈသင်ၵေႃႈဝႃႈၼႃႇ။ ဢၼ်တီႈတႄႉတႄႉမၼ်းပဵၼ်ၸိူင်ႉၼႆ ႁဝ်းၵေႃႈႁူႉယူႇ။ မိူၼ်ၸိူင်ႉ ၼႂ်းၶၢဝ်းတၢင်း ဢၼ်လႆႈႁဵတ်းၼေႃႈ DVB ဝႃႈ ၼႂ်းၼေႃးဝေး တီႈၼေႃးဝေးၼႆႉ ဢၼ်တႃႇတေပိုတ်ႇဢွၵ်ႇၶၢဝ်ႇမႃးတီႈၼေႃးဝေးၼႆႉ မိူဝ်ႈၽွင်းၼၼ်ႉၵေႃႈ မၼ်းၵေႃႈပဵၼ်ပၼ်ႁႃလူင်တႄႉတႄႉ။ ႁဝ်းဢမ်ႇမီးၾူၼ်း ယႃႇပေဝႃႈဢိၼ်ႇထႃႇၼႅတ်ႉ ယင်းဢမ်ႇမီးၾူၼ်းၵႂႃႇ။ ထူဝ်းရသပ်းမိုဝ်းထိုဝ်ၼႆႉ ယင်းပႆႇမီး။ မီးၵေႃႈ မၼ်းၵေႃႈမႃးမီးဢၼ် လုၼ်ႈဢၼ်တၢင်းၵေႃႈ မၼ်းၵေႃႈမႃၵလုၵ်ႇ မႃၼၼ်ႉၼႃႇၼေႃႈ။ ႁဝ်းဝႃႈ ပေႃးယၢဝ်းပဵင်းသွၵ်ႇၼၼ်ႉ ၸိူဝ်းၼၼ်ႉ ၵႃႈမၼ်းၵေႃႈ ဢမ်ႇပေႉၵႃႈၶၼ်မၼ်းလႄႈ ၼိုင်ႈလုၵ်ႈၵေႃႈ ပဵၼ်ႁူဝ်သႅၼ်မၼ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ ဢမ်ႇၸႂ်ႉတိုဝ်းလႆႈၼႆ ၵမ်းလႆႈၸႂ်ႉသင်လႃႇၼႆ တႃႇမိူၼ်ၸိူင်ႉ ၶၢဝ်ႇၵူၼ်းမိူင်းႁဝ်းၵေႃႈ မိူၼ်ၵၼ် တႃႇတေလႆႈႁူႉၶၢဝ်ႇၼႆႉ လႆႈ တူဝ်ၵေႃႈ ဢမ်ႇၸၢင်ႈႁူပ်ႉၵၼ်၊ ဢိၼ်ႇထႃႇၼႅတ်ႉၵေႃႈ ဢမ်ႇမီး၊ ဢမ်ႇၸၢင်ႈ ၾူၼ်းၵေႃႈ ဢမ်ႇမီး၊ ဢမ်ႇၸၢင်ႈတိတ်းတေႃႇၵၼ်ၼႆ လႆႈၸႂ်ႉလိၵ်ႈၸႂ်ႉလၢႆး တႅမ်ႈႁႃၵၼ် လႆႈၸႂ်ႉလိၵ်ႈၸႂ်ႉလၢႆးၼႆႉ ဢမ်ႇၸႂ်ႈဝႃႈ လုၵ်ႉတီႈမိူင်းတႆး သူင်ႇထိုင်ၵုင်းထဵပ်ႈ၊ ဢမ်ႇၸႂ်ႈ ၵုင်းထဵပ်ႈ သူင်ႇထိုင်ၼေႃးဝေး၊ မိူင်းတႆး မိူင်းလႂ် တေႃႇထိုင်မႃးထိုင်တႃႈၶီႈလဵၵ်း တႃႈၶီႈလဵၵ်း တေႃႇထိုင်မႃးထိုင်မႄႈသၢႆ မႄႈသၢႆ ၶၢမ်ႈမႃး ပေႃးၸိူင်ႉၼၼ် ၶၢဝ်ႇၼႆႉ ၸင်ႇဝႆးလႆႈၼၼ်ႉၼႃႇ။ ပေႃးသိုပ်ႇၵႂႃႇ သိုပ်ႇၵႂႃႇ သိုပ်ႇၵႂႃႇၼႆ ပေႃးဝႃႈလုၵ်ႉတီႈၼၼ်ႈၼႆ ၵႂႃႇတီႈၼၼ်ႈၼႆ ၵမ်းလဵဝ်ၼႆ ႁူဝ်မၼ်းၼႆႉ ငဝ်းငႆႈလႄႈ ၵႂႃႇထိုင်ပၢႆၵမ်းလဵဝ်ၼႆ။ မိူဝ်ႈၽွင်းၼၼ်ႉ ႁွင်ႈၵၢၼ်ငဝ်ႈငုၼ်းၶွင် ၶၢဝ်ႇသဵင်တႆး DVB ၼေႃးဝေးၼႆႉ ႁဝ်းၵေႃႈမီးယူႇတီႈၵုင်းထဵပ်ႈ ပၵ်းဝႆႉတီႈၵုင်းထဵပ်ႈၼၼ်ႉ။ တႃႇတေလႆႈၶၢဝ်ႇၼႂ်းမိူင်းတႆး တီႈသီႇပေႃႉ ၵျွၵ်ႉမႄး သႅၼ်ဝီလႄႈ မႃးထိုင်ၵုင်းထဵပ်ႈၼႆႉ တၢင်းႁိူဝ်းမိၼ်ၵေႃႈမီးၽွင်ႈ ၺႃးၸွမ်းပေႃႈၵႃႉၶဝ်ၵႂႃႇမႃးၼႆႉ ၸိူင်ႉၼႆ ယဝ်ႉၵေႃႈ ဢၼ် ယဝ်ႉၵေႃႈ ပဵၼ်ၸၼ်ႉၸၼ်ႉၼႃႇ ၼေႃႈ လႃႈသဵဝ်ႈ မႃးထိုင်မၼ်းလေး မၼ်း ၼွင်ၶဵဝ် မၼ်းလေးဝႃႈ ယဝ်ႉၵေႃႈ မႃးထိုင်တွင်ႇၵျီး မႃးထိုင်ၵဵင်းတုင် တႃႈၶီႈလဵၵ်း ဢၼ်ၼၼ်ႉ ၶၢဝ်ႇမၼ်းၵေႃႈ ႁိုင်ၵႂႃႇၸွမ်းၵူႈဝၼ်းၼၼ်ႉ ပေႃးဝႃႈ ၵူၼ်းမၼ်းမီးၵူႈဝၼ်းၼၼ်ႉၼႃႇ ၵူၼ်းမၼ်း ပေႃးဝႃႈ တေပႂ်ႉႁႂ်ႈ လုၵ်ႉတီႈလႃႈသဵဝ်ႈ မႃးထိုင်ၵုင်းထဵပ်ႈ ၵုင်းထဵပ်ႈ ပႆထိုင်ၼေႃးဝေး ၵမ်းလဵဝ် မၼ်းငၢႆႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈ လႆႈႁိမ်ၶၢဝ်းယၢမ်း လႆႈ လႆႈႁဵတ်းၵၢၼ်ၶၢဝ်ႇ။ ၽွင်းၼၼ်ႉ မၢၼ်ႈၵေႃႈ ပိတ်ႉ ဢမ်ႇပၼ်ထွမ်ႇ ပဵၼ်ၶၢဝ်ႇၼွၵ်ႈမိူင်းၼႆႉ ပဵၼ်ၶၢဝ်ႇပူၵ်းသူၼ်း ၶၢဝ်ႇတူၵ်း ပူၵ်းတိုၼ်ႇ ၶၢဝ်ႇတိုၵ်းတေႃး ၶၢဝ်ႇသၢၼ်ၶတ်းမၢၼ်ႈၼႆႉ ၶဝ်ၵေႃႈ မၢၼ်ႈၵေႃႈ ၽႂ်ထွမ်ႇ DVB RFA ဝႃႈ DVB ဝႃႈ ယၢင်ႇၸိူဝ်းၼၼ်ႉ မၼ်းၵေႃႈ ၺွပ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ လႆႈ ႁဝ်းၵေႃႈလႆႈတိုၵ်းသုၵ်းမႃးၽၢႆႇၼိုင်ႈ။ ယဝ်ႉၵေႃႈ ထိုင်မႃးတီႈ ၽူႈတွႆႇႁွၵ်ႈၼႆႉ 96 ၼႆႉၵေႃႈ ပေႃးဝႃႈမႃးၶိုၼ်း ၵေႃႇတင်ႈၶိုၼ်းၼႆႉ ဢၼ်ၾရင်ႇၶဝ် ဢၼ်မႃးပၼ်ႁႅင်းၼႆႉ ဢွၼ်တၢင်းၼႆႉ မၼ်း ၸုမ်းၶၢဝ်ႇၽူႈတွႆႇႁွၵ်ႈၼႆႉ ၶဝ်ၵေႃႈမီးဝႅပ်ႉသၢႆႉဢၼ်လဵဝ် သျၢၼ်းလႅၼ်းၼၼ်ႉ မီးတီႈသျၢၼ်းလႅၼ်းၼၼ်ႉၼႃႇ။ ၵမ်းၼႆႉ မိူဝ်ႈသျၢၼ်းလႅၼ်းၼၼ်ႉ ဢွၵ်ႇၵႂႃႇၼႆႉ ၸဝ်ႈတႃႇၼၶဝ်ဢႃႉ ၾရင်ႇၶဝ်ၼႆႉ ၶဝ်မႃးဢၢၼ်ႇၶၢဝ်ႇတီႈၽၢႆႇဢင်းၵိတ်ႉ သျၢၼ်းလႅၼ်းၼၼ်ႉ ၽၢႆႇဢင်းၵိတ်ႉၼၼ်ႉၵေႃႈ ပေႃးဝႃႈ ပိူၼ်ႈလႆႈႁူႉၶၢဝ်ႇႁူႉငၢဝ်းၵေႃႈၼၼ်ႉၵေႃႈ မၼ်းၵေႃႈမီးၸဝ်ႈတႃႇၼ တိုၼ်ႇမႃးၼၼ်ႉ ဢၼ်မႃးၸွႆႈႁဝ်းလုၵ်ႉတီႈၼၼ်ႈၼႆႉ ၸွၵ်ႇမႃး ပေႃးထိုင်မႃး 2005 ၼႆႉ ႁဝ်းၸင်ႇမႃးသၢင်ႈၶိုၼ်း ဝႅပ်ႉသၢႆႉတႆးၶိုၼ်ႈမႃး မိူင်းလွႆၼႆႉ။ ပေႃးမိူင်းလွႆၼႆႉ ၵမ်းၼႆႉ မႃးႁဵတ်းၾွၼ်ႉၶိုၼ်းမိူင်းလွႆၼႆႉ မႃးႁဵတ်းၾွၼ်ႉမိူင်းလွႆ တင်းၵေႃလိၵ်ႈလၢႆး တင်း ပီႈသႅင်ၸိုၼ်ႈႁဝ်း မႃးႁူမ်ႈၵၼ်တင်းသၢႆးသၢႆးမႃး ၽိူဝ်ႇမႃးႁဵတ်းယဝ်ႉ ႁဵတ်းယဝ်ႉၼႆ မၼ်းၵေႃႈ ပႆႇၸႂ်ႈ ပႆႇပဵၼ်ယူႇၼီႇၶူတ်ႉ။ ပေႃးဢမ်ႇၸႂ်ႈယူႇၼီႇၶူတ်ႉၼႆၵေႃႈ ၸႂ်ႉထိုင်မႃး 80 2008 ႁဝ်းၵေႃႈၸင်ႇၶိုၼ်းမႃး မႄးၵုမ်း ပဵၼ်ၾွၼ်ႉၵႂႃႇ မႃးပဵၼ်ၾွၼ်ႉသႂ်ႇ ပဵၼ်ပၢင်လူင် ၼႆႉ ၵေႃလိၵ်ႈလၢႆးပဵၼ်သပွၼ်ႇသိူဝ်ႇမႃးလႃႈ။ တႃႇတေႁဵတ်းဢွၵ်ႇပဵၼ်ၾွၼ်ႉမႃးၵေႃႈ ႁွင်ႉဢဝ်ၵူၼ်းႁူႉၵူၼ်းသင်ပႃး တင်းတီႈၵူၼ်းၵွၼ်းၶေႃ တင်းၸၢႆးၸၢႆးၶဝ်ၸိူဝ်းၼႆႉ ယဝ်ႉၵေႃႈ လၢႆၵေႃႉ ယဝ်ႉၵေႃႈ ႁႂ်ႈမၼ်းပေႃးၽႄႈမၢၵ်ႈလၢႆဝႆးၵေႃႈ ပေႃးပဵၼ်ဝၼ်းယႂ်ႇဝၼ်းလူင် ပိူၼ်ႈမႃးဝတ်ႉမႃးဝႃး ဝၼ်းဢွၵ်ႇဝႃႇၼႆ ပီမႂ်ႇၸိူဝ်းၼႆႉ ႁဝ်းၵေႃႈ ဢဝ် ၽူႈမီးၼမ်ႉၵတ်ႉတၢင်းၾၢႆႇ IT ၼၼ်ႉၵေႃႈ မႃးလူင်းပၼ်ၾွၼ်ႉ ပၼ်လူင်းပၼ်ၾရီးၾရီး သႂ်ႇပၼ်ၾရီးၾရီး ၽႂ်ၶႂ်ႈသႂ်ႇၾွၼ်ႉလိၵ်ႈတႆးၼႆႉ မိူဝ်ႈၽွင်းၼၼ်ႉ မၼ်းၵေႃႈတိုၵ်ႉဢၼ်ႁႃယၢပ်ႇႁႃယဵၼ်းၵၼ်ယူႇ။ ၵမ်းၼႆႉ မၼ်းၵေႃႈတေမီးထႅင်ႈဢၼ်ၼိုင်ႈၵေႃႈ တၢင်းၾွၼ်ႉၶွင်ၸေႃႇၵျီႇၼႆႉ တေပဵၼ်ၸဝ်ႈသုၶမ်းႁဵတ်းၼၼ်ႉၼႃႇ။ ၸဝ်ႈၾွၼ်ႉၸေႃႇၵျီႇတႆးၼႆႉ ၸဝ်ႈသုၶမ်း ပဵၼ်ၽူႈသၢင်ႈမႃး ယဝ်ႉၵေႃႈ ယုင်းၶဵဝ်ၼႆႉ ပဵၼ်တၢင်းႁူဝ်သိူဝ်ၶဝ် ၸၢႆးတီႇတီႇၶဝ်သၢင်ႈမႃး တင်ႈတႄႇႁဝ်းၼႆႉၵေႃႈ လိၵ်ႈလၢႆး ပဵၼ်ငဝ်ႈၵဝ်ႉမၼ်းလႄႈ တင်းတႆးႁွၵ်ႈပဵၼ် ပိုၼ်ၽႄႈမၼ်းၼႆႉၵေႃႈ မႃးဢွၵ်ႇပဵၼ် ဢၼ်ၼၼ်ႉ ဝၢႆးမႃးၵေႃႈ ၸင်ႇမႃးမီးၼမ်ႉတဵင်းဝႃႈ လၢႆလၢႆၵေႃႉ မီးၵူၼ်းၵတ်ႉၶႅၼ်ႇၶိုၼ်ႈမႃးၼမ်ထႅင်ႈႁေ တႄႇလဵဝ်ၼႆႉ ႁဝ်းယင်းထုၵ်ႇလႆႈပူၵ်းပွင်ထႅင်ႈ ၾွၼ်ႉႁဝ်းၵေႃႈ ပေႃးမႃးတူၺ်းၼႆ ယွၼ်ႉပိူဝ်ႈၼႆလႄႈ မၼ်းပဵၼ်ၵၢၼ်ၶၢဝ်ႇဝႆႉၵၼ်ၼေႃႈ။ ၵေႃႈဢၼ်တီႈႁဝ်း တီႈၽူႈတွႆႇႁွၵ်ႈ လႆႈငိုၼ်းၵမ်ႉထႅမ် တီႈၸဝ်ႈတႃႇၼ မိူဝ်ႈၵူႈပွၵ်ႈၼႃႇ ဢၼ်ႁဝ်းလႆႈတႃႇႁဵတ်းပပ်ႉ ၵွၼ်းၶေႃၼႆႉ မၼ်းပဵၼ်သုၼ်ႇၼိုင်ႈ။ ဢၼ်ၼၼ်ႉၼၼ်ႉ မၼ်းပိူၼ်ႈပၼ်ၵႃႈၶဝ်ႈၵႃႈၽၵ်းသင် ပိူၼ်ႈပၼ်ၵႃႈပပ်ႉ ၵႃႈၸေႈ ၵႃႈသင် ၵႃႈဢိတ်ႇၼၼ်ႉၼႃႇ လၢႆဝႆႉၼၼ်ႉၼႃႇ။ ၼႂ်းၶၢဝ်းတၢင်း 1983 မႃးတေႃႇထိုင် 2024 ၼႆႉ မၼ်းၵေႃႈလၢႆပီၼႃႇ။ ၵွပ်ႈပိူဝ်ႈၼၼ်ၼႃႇ 83 93 2003 2013 2023 ၼႆႉ မၼ်းၵေႃႈ 40 ပီပၢႆ 41 ပီဢႃႉ မၼ်းတေ 33 ပီ မိူၼ်ၼင်ႇဢၼ် ၶႃႈ ၵွၼ်းၶေႃဝႃႈ 33 ပီၼၼ်ႉ မၼ်းၶၢဝ်ႇလွတ်ႈလႅဝ်းၼႆ ၶၢဝ်ႇလွတ်ႈ တီႈတႄႉ ၶၢဝ်ႇလွတ်ႈလႅဝ်း လွတ်ႈလႅဝ်း မၼ်းမိူၼ်ၵၼ်ဝႆႉ မၼ်းယူႇတီႈၸႂ်ၵူၼ်းႁဝ်း လၢႆးႁဵတ်းႁဝ်း။ ပေႃးႁဝ်းတႅမ်ႈတႃႇၽႂ်ၵေႃႉၼိုင်ႈ ၵေႃႉၼိုင်ႈၵေႃႈလႆႈလီၼႆ ပွင်ႇဝႃႈႁဝ်းၵေႃႈဢမ်ႇလွတ်ႈလႅဝ်းဢႃႉ။ ႁဝ်းၵေႃႈယုၵ်ႉယွင်ႈမၼ်း ႁဝ်းၵေႃႈ မိူၼ်ၼင်ႇၸဝ်ႈတႃႇၼႁဝ်းၼႆႉ မၼ်းပၼ်ငိုၼ်းၼႆ ႁဝ်းၵေႃႈယုၵ်ႉယွင်ႈမၼ်း ႁဝ်းၵေႃႈယုၵ်ႉယွင်ႈမၼ်းၸိူင်ႉၼႆ မၼ်းပွင်ႇဝႃႈႁဝ်းဢမ်ႇလွတ်ႈလႅဝ်းလႃႈ ႁဝ်းၵေႃႈလိူမ်ႈၵိူမ်ႈဢမ်ႇလႆႈ လဵၵ်းၶႅင်လဵၵ်းၶၢၼ်ၵူၺ်း။ ၵွပ်ႈၸိူင်ႉၼႆ ၸုမ်းၶၢဝ်ႇၽူႈတွႆႇႁွၵ်ႈၵေႃႈ ဢမ်ႇတွၼ်ႉယွင်ႈယေႃးၸဝ်ႈတႃႇၼႁႂ်ႈပွၵ်ႈ ၶဝ်မႃးၸွႆႈ မၢင်ၸုမ်းၵေႃႈ ၸွႆႈပဵၼ်မိုၼ်ႇ မၢင်ၸုမ်းၵေႃႈ ၸွႆႈႁူဝ်မိုၼ်ႇ ၵႄႈႁဵတ်းၵၢၼ်ပဵၼ်ပီ မၼ်းၵေႃႈၸုတ်ႈၽွင်ႈ ယွမ်းၽွင်ႈ တင်းၵျွင်းမုၼ်ၸဝ်ႈ တင်းဝတ်ႉမုၼ်ၸဝ်ႈၶဝ် ၸွႆႈထႅမ်ၽွင်ႈ မႃးမႃႉ ၶဝ်ႈသၢၼ် ပႃၵပွင် ၼမ်ႉမီႈၼမ်ႉမၼ်း ၸိူဝ်းၼႆႉ ဝတ်ႉလႂ်ဢၼ်လႆႈလဵင်ႉၽူႈတွႆႇႁွၵ်ႈၼၼ်ႉ ဢမ်ႇၶႂ်ႈမီး ဢၼ်ပဵၼ် ဢၼ်မီးတႆးယူႇဢႃႉၼေႃႈ။ ဢေႃႈ ၶႃႈ ၶႃႈ တုင်းသွမ်းမႃးၸိူဝ်းၼၼ်ႉ ဢၼ်ၼၼ်ႉ တႄႉလႆႈဝႃႈပဵၼ်ၸဝ်ႈဝုၼ်းၶုၼ်း ၽူႈတွႆႇႁွၵ်ႈၵူၺ်းၵူၺ်းဢႃႉ။ ဝႃႈၼႂ်းၵုင်းထဵပ်ႈ ဝႃႈၼႂ်းၵဵင်းမႆႇၵေႃႈ ဝတ်ႉလႂ်လႄႈ ဢၼ်လႆႈလဵင်ႉၽူႈတွႆႇႁွၵ်ႈမႃးၼႃႇ ဢၼ်လႆႈသိုပ်ႇသၢႆၸႂ် ၽူႈတွႆႇႁွၵ်ႈၼႆႉ ဢမ်ႇၶႂ်ႈမီး လိူဝ် ၼွၵ်ႈသေဝႃႈ ဢမ်ႇၸႂ်ႈဝတ်ႉတႆးၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉၶဝ်ၶႃႈ ထွမ်ႇငိၼ်း ၸိူဝ်းထွမ်ႇငိၼ်းဝႆႉယူႇၼႆႉၶႃႈၼေႃႈ မီးတၢင်းႁၼ်ထိုင်ၸိူင်ႉႁိုဝ် တႄႇႁူႉၸၵ်းၸုမ်းၶၢဝ်ႇၽူႈတွႆႇႁွၵ်ႈမႃးမိူဝ်ႈလႂ် ဝႃႈၸဵမ်ၸိူင်ႉၼႆၶႃႈၼေႃႈ။ ယၢမ်ႈပၼ်ႁႅင်းမႃးၸဵမ်မိူဝ်ႈလႂ် ႁဵတ်းႁိုဝ်သေႁူႉၸၵ်းမႃး ဝႃႈၸိူင်ႉၼႆၵေႃႈ ဢုပ်ႇဢူဝ်းတွင်ႈတၵ်ႉမႃးၸွမ်းလႆႈၼႆၶႃႈၼေႃႈ။ ႁဵတ်းႁိုဝ်သေႁူႉၸၵ်းမႃး ပၼ်ႁႅင်းမႃးမိူဝ်ႈလႂ် ဝႃႈၸဵမ်ၸိူင်ႉၼႆၶႃႈဢေႃႈ။ ပေႃးဢမ်ႇဝူၼ်ႉၶိုၼ်းၵေႃႈ မၢင်ပွၵ်ႈတေၶိုၼ်းလိုမ်းၶႃႈၼေႃႈ။ ႁဝ်းႁဵတ်းႁိုဝ်ႁူႉၸၵ်းမႃးၼႆ ဝႃႈၸဵမ်ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ႁူဝ်ပဝ်ႈၶႃႈၵေႃႈ မီးၵၢၼ်ဢိတ်းၶႃႈၼေႃႈ ၵမ်းၵေႃႈတေမႃးၶိုၼ်းယူႇၼႆၶႃႈဢေႃႈ။ ဢေႃႈၶႃႈ မိူၼ်ဝႃႈယဝ်ႉၶႃႈဢေႃႈ ၵၢၼ်သိုဝ်ႇၶၢဝ်ႇၼႂ်းလမ်ႇလွင်ႈတႄႉတႄႉ ဢမ်ႇဝႃႈမိူဝ်ႈပူၼ်ႉမႃးၵေႃႈလီ ယၢမ်းတေႃႈလဵဝ်ၵေႃႈလီ လွင်ႈယၢပ်ႇၽိုတ်ႇဢၼ်ဝႃႈၼၼ်ႉတႄႉ မီးၼင်ႇၵၼ်ယဝ်ႉၶႃႈ။ ၵၢပ်ႈလႂ်ပၢၼ်ၼၼ်ႉ ၸွမ်းၵၢပ်ႈၸွမ်းၶၢဝ်းယၢမ်းမၼ်းၶႃႈၼေႃႈ။ မိူဝ်ႈပူၼ်ႉၵေႃႈ ယွၼ်ႉၶိူင်ႈမႆႉၶိူင်ႈမိုဝ်း ဢမ်ႇတဵမ်ထူၼ်ႈ တႃႇဢဝ်ၶၢဝ်ႇဢဝ်ငၢဝ်း ဢမ်ႇမီးလႅင်းၾူၼ်း ဢမ်ႇၸၢင်ႈသိုပ်ႇၾူၼ်း ဝႃႈၸိူင်ႉၼႆၶႃႈၼေႃႈ။ တေႃႈလဵဝ်မီးမႃးယဝ်ႉ ဝႃႈၼႆသေတႃႉၵေႃႈ မၼ်းၵေႃႈယင်းတိုၵ်ႉယၢပ်ႇယူႇ တႃႇပဵၼ်မႃးၶၢဝ်ႇၼိုင်ႈႁူဝ်ၼႆၶႃႈၼေႃႈ။ မိူၼ်ပီႈမူၺ်းဢွင်ႇႁဝ်းၶႃႈ မႃးဢွၵ်ႇလၢႆးၵၢၼ်ၸွမ်းတီႈ ၽူႈတႅမ်ႈၶၢဝ်ႇႁဝ်းၶႃႈၼၼ်ႉၶႃႈၼေႃႈ ၵေႃႈမႃးၶႆႈၼႄယူႇဝႃႈ တႃႇတေလႆႈၶၢဝ်ႇၼိုင်ႈႁူဝ် တႃႇတေပဵၼ်မႃးၼိုင်ႈႁူဝ်ၼႆႉ လႆႈႁဵတ်းႁိုဝ်ၶတ်းၸႂ်လၢႆလၢႆၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ မၢင်ၸိူဝ်းဢမ်ႇႁူႉၵေႃႈ တေၸၢင်ႈပွင်ႇၸႂ်ၽိတ်းၼႆၼၼ်ႉၶႃႈၼႃႇၼေႃႈ ဝႃႈ ၶၢဝ်ႇပိူၼ်ႈဢွၵ်ႇယဝ်ႉ သမ်ႉဢမ်ႇဢွၵ်ႇထိုင်ဝႃႈထိုင် ဢမ်ႇၼၼ်ၵေႃႈ ၶၢဝ်ႇၼႆႉဢွၵ်ႇ ဢမ်ႇမႅၼ်ႈ ဢမ်ႇၸိုဝ်ႈဢမ်ႇၸႂ်ႈၵေႃႈဢွၵ်ႇ ဝႃႈၸဵမ်ၸိူဝ်းၼႆႉၶႃႈၼေႃႈ။ မိူၼ်ႁဝ်းၶႃႈဝႃႈယဝ်ႉၶႃႈ ပေႃးပဵၼ်ၵူၼ်းဢၼ်ဢမ်ႇႁဵတ်းၽိတ်းၼႆႉ ပဵၼ်ၵူၼ်းဢၼ်ဢမ်ႇႁဵတ်းသင်ၵူၺ်းၼႆၶႃႈဢေႃႈ။ ဢၼ်ၵူၼ်းဢမ်ႇႁဵတ်းၵၢၼ်သင်ၼၼ်ႉ မၼ်းတိုၼ်းၽိတ်းၶႃႈၼေႃႈ။ ပေႃးႁဵတ်းၵၢၼ်ယူႇၼႆႉ ပေႃးႁဵတ်းယူႇၼႆႉ မၼ်းတိုၼ်းဝႃႈမီးလွင်ႈၽိတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈတေၸၢင်ႈၽိတ်း ၵူၺ်းၵႃႈ ၼင်ႇႁိုဝ်လွင်ႈၽိတ်းတေဢေႇ ဢၼ်ဝႃႈၼၼ်ႉၵေႃႈ ၶတ်းၸႂ်ၵႂႃႇယူႇၼႆၶႃႈဢေႃႈ။ ၵဵဝ်ႇလူၺ်ႈပီႈၼွင်ႉၶဝ်ၶႃႈ ထၢမ်မႃးၼၼ်ႉၵေႃႈ ၵမ်းၵေႃႈ ယိင်းငိုၼ်းႁွမ် တေဢဝ်မႃးဢုပ်ႇဢူဝ်းပၼ် ႁႂ်ႈႁူဝ်ပဝ်ႈႁဝ်းၶႃႈ ၸွႆႈတွပ်ႇပၼ် တၢင်းႁၼ်ထိုင် ဝႃႈၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၶႂ်ႈလၢတ်ႈထႅင်ႈဢၼ်ၼိုင်ႈတႄႉၵေႃႈ မၢင်ၸိူဝ်း ၵူႈၵေႃႉတႄႉ ဢမ်ႇဝႃႈၶႃႈၼေႃႈ၊ မၢင်ၸိူဝ်းတေဝႃႈ ၽူႈတွႆႇႁွၵ်ႈၼၼ်ႉ ပဵၼ်ၸုမ်းၶူဝ်းၶဵဝ်ၼႃႇ ၶူဝ်းၶဵဝ်လဵင်ႉဝႆႉ ပဵၼ်ၸုမ်းပုၼ်ႉၸုမ်းၼႆႉၼႃႇ ပဵၼ်ၸႂ်ပႃႇတီႇဢၼ်ပုၼ်ႉဢၼ်ၼႆႉၼႃႇ တေၵႆႉဝႃႈၼႆၶႃႈၼေႃႈ။ ၵေႃႈ ၵွၼ်ႇတေလၢတ်ႈၸိူင်ႉၼၼ်ၼႆႉ ၶႂ်ႈႁႂ်ႈပီႈၼွင်ႉႁဝ်း ထတ်းသၢင်တူၺ်းယူႇဝႃႈ ႁဵတ်းသင်လႄႈ တေလႆႈလၢတ်ႈၸိူင်ႉၼႆ ယွၼ်ႉလွင်ႈတၢင်းဢီႈသင် မီးသၢၵ်ႈသေႇလၵ်းထၢၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢမ်ႇၼၼ် ပိူၼ်ႈဝႃႈလႄႈ ႁဝ်းဝႃႈၸွမ်းပိူၼ်ႈႁႃႉ ၼႆၶႃႈၼေႃႈ။ ဝႃႈၵိၼ်ငိုၼ်းတီႈပုၼ်ႉတီႈၼႆႈၼႃႇ ၼႆၼႆႉ ပေႃးမႃးပဵၼ်ၽူႈႁပ်ႉၵၢၼ် မႃးႁဵတ်းၵၢၼ်တူၺ်းတႄႉ ႁူႉၸႅင်ႈလႅင်းလီသေပိူၼ်ႈၶႃႈဢေႃႈဝႃႈ ႁဝ်းလႆႈငိုၼ်းလိူၼ်မႃးတီႈလႂ်ၶႃႈၼေႃႈ။ တႃႇတေလႆႈငိုၼ်းလိူၼ်ၼႆႉ တႃႇတေပၼ်ငိုၼ်းလိူၼ်ၵူၼ်းႁဵတ်းၵၢၼ် ႁႂ်ႈပေႃးၸႂ်ႈၵေႃႉမၼ်းၼႆႉ ၽူႈယႂ်ႇၵူၼ်းလူင်လႆႈၶတ်းၸႂ်မွၵ်ႈၶႃႈႁိုဝ် ၼႆၼၼ်ႉ ပေႃးမႃးႁဵတ်းၵၢၼ်ၸွမ်းၼႆ တေတိူဝ်းႁူႉလီၶႃႈ။ ၵွပ်ႈပိူဝ်ႈၼၼ်လႄႈ မၢင်လွင်ႈမၢင်ဢၼ်ၼႆႉ ဢမ်ႇၶႂ်ႈႁႂ်ႈဝႃႈလွၵ်ႇဝႃႈလၢႆသေၼႆႉ ၵၼ်လၢႆလၢႆ ပိူၼ်ႈဝႃႈႁဝ်းဝႃႈ ဢမ်ႇၶႂ်ႈႁႂ်ႈပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇလူၺ်ႈလွင်ႈငိုၼ်းလွင်ႈတွင်း လွင်ႈၸဝ်ႈတႃႇၼ လွင်ႈငိုၼ်းလိူၼ် ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ မၼ်းၵေႃႈ မိူၼ်ၼၼ်ၶႃႈၼႃႇ ၵူၼ်းႁဵတ်းၵၢၼ်ၵေႃႈ ပေႃးဝႃႈမၼ်း ၵုမ်ႇမိူင်းႁဵတ်းၵၢၼ်ၼႆႉ ပေႃးဝႃႈမီးငိုၼ်းၵႃႈၶဝ်ႈၵႃႈၽၵ်း ၵႃႈယူႇၵႃႈၵိၼ်ၼႆႉ မၼ်းၵေႃႈဢမ်ႇၸၢင်ႈႁဵတ်းလႆႈၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ၵူႈလွင်ႈလွင်ႈ ႁဝ်းမႃးတႅၵ်ႈတူၺ်း ၵၢၼ်ၵူႈလွင်ႈလွင်ႈၼႆႉ ပေႃးဢမ်ႇမီးၵႃႈၸၢင်ႈၵႃႈႁႅင်းၼႆ ဢမ်ႇၸႂ်ႈဝႃႈ ဢမ်ႇႁဵတ်းလႆႈ၊ ႁဵတ်းလႆႈ ဢမ်ႇမီးၵိၼ်ၼၼ်ႉၼႃႇ။ မီးဢၼ်လဵဝ်ဝႆႉ ၵေႃလိၵ်ႈလၢႆးလႄႈ ၾိင်ႈငႄႈဝႆႉ ဢၼ်မီးငိုၼ်းလိူၼ်ၼႆႉ ဢမ်ႇဝႃႈဝဵင်းလႂ်မိူင်းလႂ် ဢမ်ႇမီးငိုၼ်းလိူၼ်။ ၵွပ်ႈပိူဝ်ႈဝႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၼႆႉ ၵူႈတီႈတီႈၵေႃႈ ဢမ်ႇလႆႈၸႂ်ႉၶၢဝ်းယၢမ်း တင်းဝၼ်းၵူႈဝၼ်းဝၼ်း မိူၼ်ၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃလိၵ်ႈလၢႆးၾိင်ႈငႄႈၼႆႉ ပေႃးဢမ်ႇယူႇ ပေႃးဢမ်ႇမီးၵေႃႈ ဝၢၼ်ႈလႂ်မိူင်းၼၼ်ႉၵေႃႈ မၼ်းၵေႃႈတေ ၵၢၼ်ပူၵ်းပွင် ၾိင်ႈငႄႈလိၵ်ႈလၢႆးႁဝ်းၵေႃႈ မၼ်းၵေႃႈတေသုတ်းယွမ်းႁၢႆၵႂႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈ မိူၼ်ၼင်ႇၼွင်ႉငိုၼ်းႁွမ်လၢတ်ႈၵႂႃႇၼၼ်ႉၼႃႇ ၵၢၼ်ငိုၼ်းဢၼ်တီႈၽူႈတွႆႇႁွၵ်ႈႁဵတ်းလႄႈ လႄႈသင် ၵူႈၸုမ်းၸုမ်းၵႂႃႇ ဢၼ်မၼ်းလႆႈႁႃၶဝ်ႈႁႃၸဝ်ႈတႃႇၼ ၸိူဝ်းၼႆႉ ႁႂ်ႈၶဝ်ပေႃးလႆႈ တႃႇၶဝ်တေယုမ်ႇယမ် တႃႇၶဝ်တေပၼ်လႆႈၵေႃႈ မၼ်း ၶဝ်တၵ်းလႆႈယွမ်းႁပ်ႉႁေၵွၼ်ႇဝႃႈ ၶၢဝ်ႇၶွင်ႁဝ်းၼႆႉ သိုဝ်ႈၸႂ်ႈဢမ်ႇသိုဝ်ႈၸႂ်ႈ မႅၼ်ႈဢမ်ႇမႅၼ်ႈ မႃးလွၵ်ႇၵၼ်လႅၼ်ၵိၼ်ၼႆႉ ၸဝ်ႈတႃႇၼၸိူဝ်းၼႆႉၵေႃႈ ဢမ်ႇငိူဝ်ႈ၊ ၽလၢင်ႇၼႆႉ မၼ်းၵေႃႈဢမ်ႇငိူဝ်ႈယဝ်ႉၼေႃႈ။ ၵွပ်ႈၸိူင်ႉၼၼ်လႄႈ ၶႂ်ႈမွၵ်ႇထိုင်ဝႃႈ ဢၼ်ၵဝ်လဵင်ႉၼႆႉ မႂ်းလဵင်ႉၼႆႉ ဢၼ်ၼၼ်ႉၼႆႉ မၼ်းၶဝ်ႈၸႂ်ၽိတ်းၵၼ်ၵူၺ်းၼေႃႈ။ ဢၼ်တီႈဝႃႈ ငိုၼ်းၸိူဝ်းၼႆႉ မၼ်းၵေႃႈလႆႈမႃး မၼ်းၵေႃႈဢမ်ႇၸႂ်ႈဝႃႈပဵၼ် ငိုၼ်းလိူၼ်ဢၼ်တီႈတဵမ်ထူၼ်ႈဝႃႈ မၼ်းၵေႃႈ ဢေႃႈၶႃႈ ပေႃးတေႃႇတေယူႇလႆႈၵိၼ်လႆႈ ပေႃးမၢင်ၸိူဝ်းတင်း ႁူဝ်ႁၢင် ႁူဝ်လိူၼ်ႁၢင်လိူၼ်ၼၼ်ႉ ၶိုတ်းၵၼ်လႆႈၼၼ်ႉၼႃႇ။ ၼႂ်းၵူႈၵေႃႉၵူႈၼႃႈတီႈၵၢၼ်ငၢၼ်းၵေႃႈ မၼ်းမီးတူဝ်ထူပ်း မၼ်းၵေႃႈမီးပၼ်ႁႃၵၼ်ၵူႈၾၢႆႇၾၢႆႇ။ မၼ်းၸႂ်ႈၵၢၼ်ၵႃႉၵၢၼ်မၢၵ်ႈမီးၼႆႉ မၼ်းၵေႃႈမီး ဢၼ်ၵၢၼ်လမ်ႇလူၺ်းလႆႈၵွၼ်ႇၼေႃႈ။ ၵမ်းၼႆႉ ႁဝ်းတႆးႁဝ်းၼႆႉ ထႅင်ႈဢၼ်ၼိုင်ႈတႄႉ ႁဝ်းၶႃႈၶဝ်ႈၸႂ်ဝႃႈ ႁၼ်ထိုင်ဝႃႈ ၼမ်ႉၸႂ်ပီႈၼွင်ႉတႆးႁဝ်းၼႆႉ ဢၼ်ၼိုင်ႈၵေႃႈလႆႈဝႃႈ မီးၸႂ်ၽဵင်ႇပဵင်း မဵတ်ႉတႃႇ ၵရုၼႃႇ တီႈသုတ်းယဝ်ႉ။ တႄႉဢၼ်ၼိုင်ႈၵေႃႈ မၼ်းၵေႃႈပဵၼ်ၸၢၵ်ႈ ပဵၼ်ၼမ်ႉလၢႆးၽူင်ႉ လၢႆလၢႆလႄႈ ဢမ်ႇမီးလွင်ႈမီးတၢင်းႁေလႄႈ ဢမ်ႇထွမ်ႇႁဵတ်ႇထွမ်ႇၽူၼ် ဢမ်ႇႁႃၶေႃႈမုၼ်းႁေလႄႈ ႁဝ်းထတ်းသၢင်မၼ်း ႁဝ်းပေႃးဢမ်ႇမီးၶေႃႈမုၼ်းၼႆ ႁဝ်းတေထတ်းသၢင်ပိူၼ်ႈၼႆ မၼ်းတေၽိတ်းၽိတ်း ၼႃႈတႅၵ်ႇဝႆႉယဝ်ႉၼႃႇ။ ပိူၼ်ႈတေလႃႇ ပိူၼ်ႈတေယွၵ်ႇၶိုၼ်းပွၵ်ႈမႃးၵေႃႈ ဢဝ်ႁဝ်းၼႃႈတႅၵ်ႇ ၼၼ်ႉ လီဢၢႆပိူၼ်ႈၼၼ်ႉၵေႃႈ ပေႃးႁဝ်းဢမ်ႇႁူႉၼႆ ႁဝ်းၶႂ်ႈပၼ်တၢင်းႁူႉၵေႃႈလီ ႁဝ်းၶႂ်ႈသွၼ်ၵေႃႈလီ ၼႂ်းထႃႇၼၵူၼ်းႁဝ်းၵူႈၵေႃႉၼႆႉ ယွမ်းႁပ်ႉ ၵၢၼ်သွၼ် ၵၢၼ်ၼႄႉၼမ်းၵၼ်ၵူႈၵေႃႉ။ ၵူၺ်းၵႃႈ ၵၢၼ်လႃႇၵၼ်ၼႆႉ ၽႂ်ၵေႃႈဢမ်ႇယွမ်းႁပ်ႉၼၼ်ႉၼႃႇၼေႃႈ။ ၵိုင်ႉၵၢင်ႉႁေ မီးလွင်ႈမီးတၢင်းႁေလႃႇၼႆၵေႃႈ ၵွပ်ႈပိူဝ်ႈၼၼ် တႆးႁဝ်းၶႃႈ ဢမ်ႇၽွမ်ႉၵၼ်ၼႆ မၼ်းၵေႃႈဢမ်ႇလီဢၢမ်း။ ၵွပ်ႈပိူဝ်ႈႁဝ်းဢမ်ႇမီးႁဵတ်ႇမီးၽူၼ် ဢမ်ႇမီးလွင်ႈမီးတၢင်းႁေလႄႈ ႁဝ်းဢဝ်လွင်ႈၸႂ်ထၢင်ႇၶွင်ႁဝ်း ၸႂ်ႁဝ်းထၢင်ႇၸိူင်ႉၼႆ ဝႃႈၶူဝ်းႁၢႆၼႆ ဝႃႈဢမ်ႇဝႃႈၵေႃႈ မၼ်းဢဝ်ၵႂႃႇ ဝႃႈဢမ်ႇဝႃႈၵေႃႈ မၼ်းယိပ်းၵႂႃႇ မၼ်းဢမ်ႇလၢတ်ႈႁဝ်းၵူၺ်းၼႃႇ။ မၼ်းမီးၵိၼ်ဢဝ်လူး မၼ်းဢိုပ်းဢဝ်လူး မၼ်းၵွတ်ႇလူး မၼ်းၽၢၼ်လူး ဝႃႈဢမ်ႇဝႃႈၵေႃႈ ပဵၼ်မၼ်းၵူၺ်းၼႃႇ။ ၼႂ်းၸႂ်ႁဝ်းထၢင်ႇဢဝ်ၵၼ်ၼႃႇ။ ၵူၼ်းၵွတ်ႇၵူၼ်းၽၢၼ်ၼႆႉ မၼ်းၸႂ်ႈပႅပ်ႇပဵၼ်ၵူၼ်းၶီႈလၵ်ႉၵူႈၵေႃႉၼႃႇ။ မၼ်းပဵၼ်လႆႈၵွၼ်ႇၼေႃႈ။ ၵူၼ်းမီးၵေႃႈယဝ်ႉ မၼ်းၶီႈလၵ်ႉၼႆ မၼ်းလၢတ်ႈလႆႈၼၼ်ႉၼႃႇ။ ယွၼ်ႉပိူဝ်ႈမၼ်းလၵ်ႉၼႆ ၸင်ႇမီးမႃးၼေႃႈ မၼ်းၵေႃႈ ၸိူင်ႉၵေႃႈ ပေႃးၸိူင်ႉၼၼ် ႁဝ်းၶႃႈၵေႃႈ ႁႂ်ႈၶဝ်ႈၸႂ်ပွင်ႇၸႂ်ၼိူဝ်ၵၼ်ၼႆႉ ၵူႈလွင်ႈလွင်ႈၼႆႉ ႁဝ်းၶႃႈထုၵ်ႇလႆႈ လီႁဵတ်းၶေႃႈမုၼ်း မိူၼ်ၼင်ႇၸုမ်းၶၢဝ်ႇၽူႈတွႆႇႁွၵ်ႈၵေႃႈလီ မိူၼ်ၼင်ႇၸုမ်းၶၢဝ်ႇ DVB ႁဝ်းဢၼ်တၢႆၵႂႃႇၼၼ်ႉ မိူဝ်ႈ 1914 ၵၼ်ၼေႃႈ။ ပေႃးဝႃႈမၼ်းမီးပၼ်ႁႃၼႆ ၾၢႆႇတႆးႁဝ်းၵေႃႈလႆႈ လၢႆၸၢဝ်းၶိူဝ်းၵႂႃႇ။ မၼ်းၵေႃႈလႆႈ ၶဝ်လႆႈယုၵ်ႉလိူၵ်ႈ လႆႈၶၢဝ်ႇ တီႈၼၼ်ႈၵေႃႈ လႆႈၵိုတ်းၵႂႃႇပႅတ်ႈၼၼ်ႉၼႃႇ ၶၢဝ်ႇ DVB ၼႃႇ။ ၵမ်းၼႆႉၵေႃႈ ဝၢႆးၼႆႉမႃးၵေႃႈ ၽူႈတွႆႇႁွၵ်ႈၵေႃႈ မီးႁွင်ႈၵၢၼ်ပွႆႇသဵင်ၶိုၼ်ႈမႃး၊ မိူဝ်ႈလင်ၵေႃႈ မီးႁွင်ႈၵၢၼ်ပွႆႇသဵင်ၼေႃႈ။ ဝၢႆးမႃး မၼ်းမီးႁွင်ႈၵၢၼ်ပွႆႇသဵင်ၶိုၼ်ႈမႃးၼႆႉ ဢၼ်ၼႆႉၵေႃႈ ပဵၼ်တိုဝ်ႉတၢင်းဢၼ်ၼိုင်ႈ တႃႇတေလတ်းၽၢၼ်ႇလႆႈ ၶဝ်ႈႁူလႆႈၵမ်းသိုဝ်ႈ။ ဢမ်ႇၸႂ်ႈတွင်ႈမႃး တၵ်းတေလႆႈမႃးဢၢၼ်ႇၼင်သိုဝ်ဝႃႈ တၵ်းတေလႆႈမႃးဢၢၼ်ႇလိၵ်ႈဢၢၼ်ႇလၢႆး ၽိုၼ်လိၵ်ႈၽိုၼ်လၢႆး ဢၢၼ်ႇၽိုၼ်ၶၢဝ်ႇဝႃႈၸိူင်ႉၼႆ။ ဢေႃႈၶႃႈ။ ၵူႈဝၼ်းၼႆႉ ၵူၼ်းဝၢၼ်ႈၵူၼ်းမိူင်းဝႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႈ မိူၼ်ၵၼ် ဢမ်ႇမီးၶၢဝ်းယၢမ်းတႃႇတေမႃးၼင်ႈဢၢၼ်ႇ တႄႉထွမ်ႇႁႂ်ႈလႆႈႁဵတ်းၵၢၼ်ၵွၼ်ႇ ၵေႃႈယင်းလႆႈၼၼ်ႉၼႃႇ။ မၢင်ဢၼ် မိူၼ်ၸိူင်ႉႁဝ်းၶႃႈ လၢတ်ႈတေႃႇၵၼ် တင်းသၢမ်ၶွင်ၵေႃႈလီ တင်းပီႈပီႈၼွင်ႉၼွင်ႉ တၵ်ႉမႃးထၢမ်မႃးၸိူင်ႉၼႆၵေႃႈလီ ႁဝ်းလႆႈတၵ်ႉတၢႆလၢတ်ႈတေႃႇၵၼ်ၸိူင်ႉၼႆ မၼ်းၵေႃႈပဵၼ်ဢၼ် ၼင်ႈႁႂ်ႈထွမ်ႇၵေႃႈလႆႈၼၼ်ႉၼႃႇၼေႃႈ။ ၶဝ်ႈႁူၽွင်ႈ ၶဝ်ႈႁူၽွင်ႈၵေႃႈ ဢမ်ႇပဵၼ်သင်ၼၼ်ႉ။ ပေႃးဝႃႈမႃး ၵုမ်ႇမႃးဢၢၼ်ႇၼႆ မၼ်းမီးၶၢဝ်းယၢမ်း တေလႆႈၸႂ်ႉတင်းတႃ တေလႆႈၸႂ်ႉတင်းသမွင်ၼႃႇ။ ဢေႃႈၶႃႈ ဢေႃႈၶႃႈ ပေႃးၼၼ် ႁဝ်းၶႃႈၵႂႃႇတူၺ်းၸိူဝ်းပီႈၼွင်ႉႁဝ်းၶဝ်ၶႃႈ တွင်ႈထၢမ်မႃးၵေႃႈ လႆႈဝႃႈမီးၼမ်ယူႇၶႃႈၼေႃႈ။ ဢေႃႈၶႃႈ ၵေႃႈတေမီးသွင်ၵေႃႉထၢမ်မႃး ၶႂ်ႈငၢႆႈမိူၼ်ၵၼ်ဢိတ်းၼိုင်ႈၼႆၶႃႈဢေႃႈ။ ၵဵဝ်ႇလူၺ်ႈငဝ်းလၢႆးမိူင်းတႆး ငဝ်းလၢႆးမိူင်းႁူမ်ႈတုမ် ဢၼ်လႅပ်ႈတေပဵၼ်မႃးၶၢဝ်းတၢင်းၼႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ မီးထႅင်ႈဢႃႈ မိူဝ်ႈၼႆႉ။ ဢေႃႈၶႃႈ ၵေႃႈတေပဵၼ်ငဝ်းလၢႆးမိူင်းတႆးႁဝ်း တေပဵၼ်ႁိုဝ်ၵႂႃႇတၢင်းၼႃႈၼႆၼၼ်ႉၶႃႈ။ ငဝ်းလၢႆးမိူင်းတႆးႁဝ်းၶႃႈ တၢင်းၼႃႈတႄႉ မိူဝ်ႈလဵဝ်တႄႉ ပေႃးမႃး မၼ်းၵေႃႈမိူၼ်ၸိူင်ႉၶၢဝ်းၶိုၵ်ႉၶၢဝ်းၶူၼ်ၼႆႉ လွႆဢၼ်ယူႇတၢင်းလင်ဝၢၼ်ႈႁဝ်းၼၼ်ႉ မၼ်းၵေႃႈၵိူၼ်ႇၵႂႃႇၵမ်းဢိတ်းၵမ်းဢိတ်းၼၼ်ႉၼေႃႈ။ ပေႃးဝႃႈ ၼမ်ႉမၼ်းဢုမ်ၼမ်ႉဝႆႉႁိုင်ၼႃႇၼႆ ၼမ်ႉၸုမ်ႉဝႆႉၼႂ်းလွႆၼၼ်ႉၼမ်ၼႃႇၼႆ လိၼ်ၵေႃႈ မၼ်းၵႅၼ်ႇၶႅင်လႆႈၼႃႇ မၼ်းၵေႃႈ ၵူၼ်ႇၵႂႃႇ တူၵ်းၵႂႃႇ ပင်းၵႂႃႇ မၼ်းၵေႃႈတေလဵၵ်ႉၵႂႃႇ လဵၵ်ႉၵႂႃႇ။ ဢၼ်ၼႆႉပဵၼ်ထမ်ႇမၸၢတ်ႈၵူႈဢၼ်ၵႂႃႇၼေႃႈ။ ဢေႃႈၶႃႈ ၵေႃႈတေမီးထႅင်ႈယူႇၶႃႈၼေႃႈ မိူၼ်ဝႃႈ ၼႆႉၵေႃႈၶႂ်ႈငၢႆႈမိူၼ်ၵၼ်ၵူၺ်းၼင်ႇၵဝ်ႇၶႃႈ။ တပ်ႉသိုၵ်းၼႂ်းမိူင်း လႅပ်ႈတေႁဵတ်းႁိုဝ်သေ ၶဝ်ႈႁႃၵၼ် ယဝ်ႉၵေႃႈ သိုၵ်းတႆးသွင်ၸုမ်းလူး ၸွင်ႇတေၽွမ်ႉၵၼ်ႁႃႉ ၵူၼ်းမိူင်းၵူႈၶိူဝ်းၶိူဝ်းၵေႃႈ ၸွင်ႇတေဢဝ်တေႁဵတ်းႁိုဝ်သေ ႁႂ်ႈပေႃးၶဝ်ႈၵၼ်လႆႈၼႆၶႃႈဝႃႈ။ မိူဝ်ႈပေႃးဢဝ်ၸွမ်းလၵ်းပိူင်ၶွင် ၸဝ်ႈၾႃႉမိူင်းတႆး ၵူႈပွၵ်ႈပွၵ်ႈ မိူဝ်ႈ 1922 ၼၼ်ႉ လႆႈၵေႃႇတင်ႈဝႆႉဝႃႈ မိူင်းႁူမ်ႈတုမ်ၸိုင်ႈတႆးၼႆႉ။ ဢေႃႈၶႃႈ။ မိူင်းႁူမ်ႈတုမ်ၸိုင်ႈတႆးၼႆႉ မၼ်းၵေႃႈ မၼ်းမီးတင်းၸဝ်ႈၾႃႉ ၼႆႉ ၸဝ်ႈၾႃႉၼမ်ႉသၼ်ႇ ၸဝ်ႈၾႃႉၼမ်ႉသၼ်ႇႁဝ်း ၸဝ်ႈၾႃႉပလွင်ႁဝ်း ၸဝ်ႈၾႃႉ ၶဝ်ၵူႈၶိူဝ်းၶိူဝ်းၵၼ်ၼေႃႈ ဢၼ်မီးယူႇၼႂ်းမိူင်းတႆးပတ်းပိုၼ်ႉၼႆႉ တီႈလိၼ်ဝႃႈ ၼႃႈလိၼ်ဝႃႈ ၸိူဝ်းၼၼ်ႉ မၼ်းၵေႃႈမီးပီႈၼွင်ႉၵူၼ်းမိူင်း ပီႈၼွင်ႉၸၢဝ်းၶိူဝ်းလႂ်ၶိူဝ်းၼၼ်ႉၼႆႉ မၼ်းၵေႃႈမီးတီႈယူႇတီႈမၼ်း ၶွင်ၽႂ်ၶွင်မၼ်းၼၼ်ႉၼႃႇ။ ပေႃးႁဝ်းမေႃႁၵ်ႉမေႃႁူမ်ႈၵၼ် ယူႇၵၼ်ၸိူင်ႉၼၼ်ၼႆ ယူႇၵၼ်မိူၼ်ၵဝ်ႇမိူၼ်လိူမ် မိူၼ်ပၵ်းၵဝ်ႇပိူင်ၵဝ်ႇၼၼ်ႉ မၼ်းၵေႃႈဢမ်ႇမီးပၼ်ႁႃ။ ၵူၺ်းၵႃႈ ပေႃးဝႃႈ ၽႂ်ၵေႃႈၶႂ်ႈၶႂၢၵ်ႈဢႃႇၼႃႇၸၵ်ႉၼေႃႈ ဢႃႇၼႃႇၸၵ်ႉၶွင်တူဝ်ၸဝ်ႈၵဝ်ႇၼႆႉ ဢမ်ႇၼၢတ်ႈၽႄႇ ဢမ်ႇၼၢတ်ႈၶွင်တူဝ်ၸဝ်ႈၵဝ်ႇၼႆႉ ၶႂ်ႈၵိၼ်ႁႂ်ႈမၼ်းၵႂၢင်ႈ မိူၼ်ၸိူင်ႉပီႈၼွင်ႉၵၼ်ၼႂ်းႁိူၼ်းလဵဝ်ၵၼ်ၼၼ်ႉၼႃႇ။ ၼွင်ႉၶႂ်ႈလႆႈၼမ်လိူဝ်ပီႈ ပီႈၶႂ်ႈလႆႈၼမ်လိူဝ်ၼွင်ႉဝႃႈ ယၢင်ႇၼႆ။ ပေႃးႁဝ်းမီးၸႂ်ၸိူင်ႉၼၼ်တေႃႇၵၼ်ၼႆ ဢၼ်ၼႆႉႁဝ်းၵေႃႈဢမ်ႇယူႇၸွမ်းၵၼ်လႆႈ။ ဢမ်ႇယူႇၸွမ်းၵၼ်လႆႈၼႆ ၽႂ်ႁႅင်းဢေႇ ၽႂ်ၵေႃႉလဵၵ်ႉၵေႃႈ မၼ်းၵေႃႈတေၵၢၼ်ႉ၊ ၽႂ်ႁႅင်းယႂ်ႇ ၽႂ်မေႃဝွၵ်း မေႃလိၼ်း မေႃလႅၼ် ၽႂ်မေႃပႅတ်ႉ မေႃလႅၼ်ၼႆၵေႃႈ မၼ်းၵေႃႈ တေလႆႈၼမ်ႉတွၼ်းၽွၼ်းလီမၼ်းၵႂႃႇ။ ယဝ်ႉၵေႃႈ ဢၼ်သိုၵ်းဝႃႈ ၵူၼ်းမိူင်းဢႃႈ ပိူင်လူင်ၼႆႉ ႁဝ်းၶႃႈ ၵူၼ်းမိူင်းၼႆႉ ႁဝ်းၶႃႈ ၼိုင်ႈၼႆႉ ႁဝ်းၶႃႈဢမ်ႇၸႂ်ႈသိုၵ်းၼႆႉ ႁဝ်းၶႃႈပဵၼ်ၵူၼ်းမိူင်းၼႆႉ ၼိုင်ႈၼႆႉ ၵူၼ်းမိူင်းႁဝ်းၶႃႈ ထုၵ်ႇလႆႈၽွမ်ႉၵၼ်။ ပေႃးႁဝ်းၶႃႈၽွမ်ႉၵၼ်ၼႆ ႁဝ်းၶႃႈသၢၼ် ပေႃးသိုၵ်းဢၼ်လႂ်ၵေႃႈယဝ်ႉ ၵႂႃႇႁဵတ်းဢမ်ႇလီၼႆ ႁဝ်းသၢၼ်ၶတ်းပႅတ်ႈသိုၵ်းဢၼ်ၼၼ်ႉၵေႃႈလႆႈၼၼ်ႉၼႃႇ။ ပေႃးဝႃႈ ၵူၼ်းမိူင်းႁဝ်းဢမ်ႇၽွမ်ႉၵၼ် ႁဝ်းၵေႃႉၵေႃႈယူႇၶၢင်ႈသိုၵ်းဢၼ်ၼၼ်ႉ ၵေႃႉၵေႃႈယူႇၶၢင်ႈသိုၵ်းဢၼ်ၼႆႉ ၵေႃႉယူႇၶၢင်ႈသိုၵ်းမၢၼ်ႈ ၵေႃႉယူႇၶၢင်ႈသိုၵ်းၼၼ်ႉၼႆ ပွင်ႇဝႃႈ ၶဝ်ၵေႃႈမီးႁႅင်း ၶဝ်မီးႁႅင်းႁႂ်ႈၶိုၼ်းၼႃႇ ၵူၼ်းမိူင်းၵမ်ႉထႅမ်ႁဝ်းလူး ၵူၼ်းမိူင်းပၼ်ႁႅင်းႁဝ်းၼႆ ႁဵတ်းႁႂ်ႈၵူၼ်းမိူင်းၵေႃႈ ၽၢၵ်ႇႁႂ်ႈလႆႈၵေႃႈ ပဵၼ်ႁႅင်းပၼ်သိုၵ်းၸုမ်းၸုမ်းႁႂ်ႈလႆႈၵေႃႈ ႁဵတ်းႁႂ်ႈၶဝ်ၶႃႈၵၼ်ထႅင်ႈ ႁႅမ်ၵၼ်ထႅင်ႈၼၼ်ႉၵူၺ်း။ ပေႃးႁဝ်းၵူၼ်းမိူင်းႁဝ်းပဵၼ်ဢၼ်ၼိုင်ႈဢၼ်လဵဝ်ၼႆ ႁဝ်းဢမ်ႇယွမ်းႁပ်ႉၵၢၼ်ၶႃႈႁႅမ်ၵၼ် ႁဝ်းဢမ်ႇယွမ်းႁပ်ႉၵၢၼ်ၶီႇၼဵၵ်းတဵၵ်းတဵင်ၵၼ်ၼႆ ႁဝ်းဢမ်ႇယွမ်းႁပ်ႉပဵၼ် ၶွင် တပ်ႉသိုၵ်းႁဝ်း ႁဝ်းဢမ်ႇႁပ်ႉယွမ်းႁပ်ႉပဵၼ် ၽူႈၵႅတ်ႇၶႄပၼ်ႁဝ်း ႁဝ်းဢမ်ႇယွမ်းႁပ်ႉပဵၼ်ၵူၼ်းႁိူၼ်းႁဝ်းၼႆၼႆႉ မၼ်းၵေႃႈ ပေႃးၵူၼ်းမိူင်းႁဝ်းဝႃႈၸိူင်ႉၼၼ်ၼႆ ၶဝ်ၸိူဝ်းၼၼ်ႉၵေႃႈ ပေႃးဢမ်ႇႁဵတ်းၸွမ်းၵူၼ်းမိူင်း ၶဝ်ၵေႃႈၸႂ်ဢၢႆယၢင်ႇ ၼႃႈတီႈပုၼ်ႈၽွၼ်းၶဝ်ဝႃႈၼႆ ၶဝ်ၵေႃႈလႆႈပဵၼ် လႆႈၽၢတ်ႇဢွၵ်ႇ ၵူၼ်းမိူင်းႁႂ်ႈလႆႈပဵၼ်ၸုမ်း ဝႃႈယိပ်းၵွင်ႈၵေႃႈပဵၼ်ၸူၼ်ၼႃႇ ၼႆပဵၼ်ယၢင်ႇၸိူင်ႉၼၼ်ၵူၺ်းၼႃႇ။ ဢေႃႈၶႃႈ ယဝ်ႉၵေႃႈမီးထႅင်ႈၶေႃႈၼိုင်ႈၶႃႈၼေႃႈ ၼႆႉတႄႉၵေႃႈၵဵဝ်ႇလူၺ်ႈ NUG မီးၼမ်ႉၵတ်ႉၵႃႈႁိုဝ် သမ်ႉတေႁဵတ်းႁိုဝ်ႁႂ်ႈၵူႈၶိူဝ်း ပေႃးတေပဵၼ်ၼမ်ႉၼိုင်ႈၸႂ်လဵဝ်ၼႆၶႃႈဢေႃႈ။ NUG မၼ်းၵေႃႈပဵၼ် NLD မၼ်းၵေႃႈဢေႃႈ။ ဢေႃႈၶႃႈ။ ၵွပ်ႈပိူဝ်ႈဝႃႈႁဵတ်းၼႆ မၼ်းၵေႃႈ ပေႃးဝႃႈ NLD ၼႆ မၼ်းၵေႃႈ ပိူၼ်ႈၵေႃႈတေႁၼ်မႃးပဵၼ်ၸုမ်းသူႉၸီႇၶဝ်ၵူၺ်းၼၼ်ႉၼႃႇ။ ပေႃး NUG ၼႆ ၼႆၵေႃႈ မၼ်းၵေႃႈၼႄၽၢင်ႁၢင်ႈထိုင်ဝႃႈ ၸၢဝ်းၶိူဝ်းၵေႃႈပႃးၼႆ တေႁုပ်ႈဢဝ်ၸၢဝ်းၶိူဝ်းၸိူဝ်းၼၼ်ႉမႃး ၸၢဝ်းၶိူဝ်းၸိူဝ်းၼၼ်ႉတေၽွမ်ႉၸွမ်းလႆႈယူႇႁိုဝ်ၼႆ မိူၼ်ၼင်ႇဝႃႈၼႃႇ မၼ်းပဵၼ်ၵႂၢမ်းလႆႈ မၼ်းၵေႃႈလုၵ်ႉတီႈ မၼ်းဢမ်ႇၸႂ်ႈဝႃႈ လုၵ်ႉတီႈလႂ်မႃးၼႃႇ မၼ်းၵေႃႈပဵၼ်ၵူၼ်းဢီႈသင်ၵူၺ်းလႃႈ။ တူၺ်းၼႂ်းၽူႈပွင်ၵၢၼ် ၽူႈၸတ်းၵၢၼ်ၼၼ်ႉၵေႃႈ မၼ်းႁူႉ လုၵ်ႉပဵၼ်ၵူၼ်းတီႈလႂ် လုၵ်ႉၵႃႈလႂ်မႃးၼႆ မၼ်းၵေႃႈပဵၼ် NLD ပေႃးဝႃႈ NLD ၼႆႉ ၶႂ်ႈႁႂ်ႈမႃးပဵၼ် UNG လႄႈ ၶႂ်ႈပိူၼ်ႈယွမ်းႁပ်ႉလႆႈၼႆ မၼ်းမွၵ်ႈၵႃႈၼႆႉ ပႆႇပေႃးၵွၼ်ႇၼေႃႈ မၼ်းလူဝ်ႇလႆႈသၢင်ႈ ဢၼ်ၼႆႉ ၼမ်ႉတိၼ်ၼမ်ႉမိုဝ်းထႅင်ႈတင်းၼမ်ၶိုၼ်းၼႃႇ ႁႂ်ႈၸၢဝ်းၶိူဝ်းပေႃးယုမ်ႇယမ်လႆႈၼၼ်ႉ။ ယဝ်ႉၵေႃႈ မိူဝ်ႈလဵဝ်တႄႉၵေႃႈ ဢၼ်ၼိုင်ႈၵေႃႈ ၶဝ်ၵေႃႈမီးတပ်ႉသိုၵ်းပဵၼ် PDF ဢေႃႈၶႃႈ ၼေႃႈ။ တႄႇလဵဝ်ၼႆႉ မၼ်းပဵၼ်သုၵ်ႉယုင်ႈယူႇၼႃႇ တင်း မၼ်းပဵၼ်ၼမ်ႉၽၵ်းၶဝ်ႈသဵၼ်ႈၶဝ်ၼႃႇ တင်းမူၵေႃႈသႂ်ႇၶဝ်ႈၵႂႃႇ ၼမ်ႉမီးၼမ်ႉမၼ်း ႁူဝ်မီႇႁူဝ်ႁွမ်ၵေႃႈ သႂ်ႇၶဝ်ႈၵႂႃႇ ဢၼ်လႂ်ပဵၼ်ၼမ်ႉ ဢၼ်လႂ်ၶဝ်ၼၼ်ႉ ဢမ်ႇႁူႉလႆႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ပၼ် မိူဝ်ႈလဵဝ်ၼႆႉ ၾၢႆႇၼိုင်ႈၵေႃႈ ၶႄႇၵေႃႈ တဵၵ်းႁႂ်ႈမိၼ်းဢွင်ႇလၢႆႇ ၵိုတ်းသိုၵ်း ယွမ်းၵိုတ်းသိုၵ်း ပေႃးဝႃႈမၼ်းယွမ်းၵိုတ်းၼႆ ဢဝ် ၶႄႇဝႃႈပၼ်ႁႅင်း ၵဝ်ၵၢင်ႉဢဝ်ဝႃႈ ဢၼ် တဢၢင်းဝႃႈၸိူင်ႉၼႆ တိုၵ်းႁဵတ်းၼႆ တီႈၸိုင်မၼ်း ယူႇယူႇၵေႃႈ ပေႃးလၢတ်ႈသိုဝ်ႈသိုဝ်ႈဢႃႈ မိူင်းတႆးသုမ်းၵႂႃႇယဝ်ႉ ပွတ်းႁွင်ႇဢႃႈ ပွတ်းႁွင်ႇၵေႃႈ မၼ်းမိူၼ်ၸိူင်ႉဝႃႈ လွႆၵူၼ်ႇမိူၼ်ၵၼ်ၼၼ်ႉၼႃႇ။ ဢၼ်မိူဝ်ႈၵႆႈၼႆႉ ပႆႇလၢတ်ႈထိုင်တီႈတိူင်းၵွၼ်ႇၼေႃႈ။ ဢေႃႈၶႃႈ လွႆၵူၼ်ႇ ၵူၼ်ႇၼိုင်ႈၵွၼ်ႇၼေႃႈ။ တႃႇတေ မၢၼ်ႈတေမႃးပွင်ၵၢၼ်ၶိုၼ်းၵေႃႈလီ ငၢႆႈၵႂႃႇ။ တႃႇတေ ဢၼ် ၽႂ်တေမႃးယိပ်းလႆႈ ၼိူဝ်ၶဝ်ၼႆႉ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်မီးႁႅင်း မိူၼ်ၸိူင်ႉၶႄႇၵမ်ႉထႅမ်ပၼ်လႆႈ။ ဢမေႇရိၵႃႇၼႆႉၵေႃႈ မႃးၵမ်ႉထႅမ်ပၼ်ၽႂ်လႆႈ။ ၵွပ်ႈပိူဝ်ႈၼႆ ၼိုင်ႈ ဢမေႇရိၵႃႇၶဝ်ႈမႃးၼႆႉ ယိင်ႈၶႄႇၶႅၼ်းတေ ႁၢဝ်ႈႁႅင်းႁႂ်ႈၼႆၶိုၼ်းၼိုင်ႈၼိုင်ႈဢႃႈ။ ၵွပ်ႈပိူဝ်ႈ ဢၼ်ၼိုင်ႈၵေႃႈ ၸင်ႇဝႃႈ ဢဝ်ၵူၼ်း ဢၼ်လၢတ်ႈၵႂၢမ်းၶႄႇ ၸႂ်ႉၽႃႇသႃႇၶႄႇ ၸႂ်ႉငိုၼ်းၶႄႇၸိူဝ်းၼႆႉ ၼႆႉပဵၼ်ၵႂၢမ်းဢၼ် ပဵၼ်ဢၼ်တီႈၶႄႇယုမ်ႇၸႂ်လႃႈ။ ဢေႃႈၶႃႈ ပိူဝ်ႈၼၼ် ႁဝ်းၶႃႈ ၶိုၼ်းၵႂႃႇတူၺ်းထႅင်ႈသွင်ၶေႃႈၶႃႈၼေႃႈ။ ၶၢဝ်းယၢမ်းတႄႉ ပူၼ်ႉဢိတ်းၼိုင်ႈ ဝႃႈၼႆသေတႃႉၵေႃႈ မိူဝ်ႈၼႆႉ ယွၼ်းမႃးတူၵ်းလိုၼ်းၶႃႈၼေႃႈ။ ဢေႃႈၶႃႈ ထႅင်ႈၶေႃႈၼိုင်ႈ တေပဵၼ်ဝႃႈ တေလႆႈႁဵတ်းႁိုဝ် ႁႂ်ႈၵူၼ်းၼုမ်ႇၵၢပ်ႈပၢၼ် ယၢမ်းတေႃႈလဵဝ်ၼႆႉ ၶဝ်ႈၸႂ် သူၼ်ၸႂ်မႃး ၼိူဝ်ၵၢၼ်မိူင်း ၾၢႆႇၵၢၼ်မိူင်းၼႆၶႃႈဢေႃႈ။ တေလႆႈႁဵတ်းႁိုဝ် မိူၼ်ၸိူင်ႉ လဵပ်ႈႁဵၼ်းသွၼ် ဝႃႈၸိူင်ႉၼႆၶႃႈ။ မၼ်း ဢၼ်ၼၼ်ႉၼႃႇ မၼ်းဝႃႈ ပေႃးဝႃႈတူၺ်း ဝဵင်းလႂ်ဝဵင်းၼၼ်ႉ မၼ်းၵေႃႈမီးၸုမ်းတူင်ႇဝူင်းၵူၼ်းၼၼ်ႉၼေႃႈ။ ပေႃးဝႃႈဢၼ်ၼိုင်ႈၵေႃႈ မိူဝ်ႈပူၼ်ႉမႃးသွင်ဝူင်ႈၼႆႉ လႆႈႁူပ်ႉၵၼ်တင်း ႁူဝ်ပဝ်ႈငဝ်ႈငုၼ်း ၵေႃလိၵ်ႈလၢႆးၾိင်ႈငႄႈတႆးၼေႃႈ မိူင်းတႆးပတ်းပိုၼ်ႉၼႆႉ တင်းႁူဝ်ပဝ်ႈၵေႃလိၵ်ႈလၢႆးၾိင်ႈငႄႈတႆး တီႈၶုၼ်ႁဵင်လႄႈ လႆႈႁူပ်ႉထူပ်းၵၼ် ဢုပ်ႇၵၼ်ဝႃႈ ထၢမ်ၶိုၼ်းပၼ်ႁႃၸိူဝ်းၼႆႉ လႆႈဢုပ်ႇၵၼ် ၵဵဝ်ႇၵပ်းလွင်ႈပၼ်ႁႃၸိူဝ်းၼႆႉၵႂႃႇ ၸင်ႇဢဝ်မႃးလၢတ်ႈၵၼ်ဝႃႈ ၵဵဝ်ႇၵပ်းလွင်ႈပၼ်ႁႃၸိူဝ်းၼႆႉ ႁဝ်းတေႁဵတ်းႁိုဝ်ဝႃႈ ႁႂ်ႈၵေႃလိၵ်ႈလၢႆးၼႆႉ မီးႁႅင်း ပေႃးၵေႃလိၵ်ႈလၢႆးမီးႁႅင်း ဢၼ်တႄႇမိူဝ်ႈလဵဝ်ၼႆႉ ဢၼ်လုၵ်ႉတီႈပႃႇတီႇ ဢၼ်မီးယူႇၼႂ်းပႃႇတီႇဝႃႈ မီးယူႇတီႈၼႂ်းၸုမ်းႁဵတ်းၵၢၼ်တူင်ႉၼိုင်ၵၢၼ်တူင်ႇဝူင်းၵူၼ်းၼႆႉ ၵမ်ႈၼမ်ၼႆႉ လုၵ်ႉမႃးတီႈၵေႃလိၵ်ႈလၢႆး။ ယၢမ်ႈတူင်ႉၼိုင်ၵၢၼ် လိၵ်ႈလၢႆးၾိင်ႈငႄႈ ၼႂ်းပိုၼ်ႉတီႈ ၼႂ်းဢွင်ႈတီႈ မိူင်းၽႂ်မိူင်းမၼ်းၼႆႉမႃး။ ၵွပ်ႈပိူဝ်ႈၸိူင်ႉၼႆ ႁႂ်ႈၵေႃလိၵ်ႈလၢႆးၼႆႉ မီးႁႅင်း ၵူႈတီႈတီႈၼႆႉ ႁဝ်းထုၵ်ႇလႆႈႁဵတ်းႁိုဝ်ပၼ်လႃႇၼႆ ပေႃးဝႃႈပဵၼ် တီႈတႄႉမၼ်းၼႃႇ လူင်ပွင်ၸိုင်ႈၼၼ်ႉၼႃႇ မီးၼႃႈတီႈပုၼ်ႈၽွၼ်း တေလႆႈၵမ်ႉပၼ် ၵေႃလိၵ်ႈလၢႆးၾိင်ႈငႄႈ။ မိူၼ်ၼင်ႇ မိူဝ်ႈပၢၼ် မိူဝ်ႈၵႅမ်ၸွမ်ၸိုင်ႈ တွၵ်ႇတႃႇၸၢႆးမွၵ်ႇၶမ်း ပဵၼ်ၵႅမ်ၸွမ်ၸိုင်ႈၼၼ်ႉ မၼ်းယင်းၸွႆႈထႅမ်ပၼ် ၵေႃလိၵ်ႈလၢႆး ၵူႈဝဵင်းဝဵင်းၼေႃႈ။ တီႈဢေႇမၼ်းၵေႃႈ 15 သႅၼ် ၼိုင်ႈတီႈၼိုင်ႈဝဵင်း။ ႁဵတ်းႁႂ်ႈၵေႃလိၵ်ႈလၢႆး ႁႂ်ႈမီးၵၢၼ် ႁႂ်ႈသၢင်ႈႁဵတ်းၵၢၼ် ႁႂ်ႈတူင်ႉၼိုင်လႆႈ။ ပေႃးဝႃႈ ၵေႃလိၵ်ႈလၢႆး ဢမ်ႇတူင်ႉၼိုင်လႆႈၼႆ လိၵ်ႈၾိင်ႈငႄႈလိၵ်ႈလၢႆးၶဝ်ၵေႃႈ လူႉႁၢႆတၢႆၵႂႃႇ။ ယဝ်ႉၵေႃႈ ၵူၼ်းဢၼ်တေၵိူတ်ႇၶိုၼ်ႈမႃးမႂ်ႇမႂ်ႇ တေမီးၸႂ်ဢၼ်တီႈမိူၼ်ႁဝ်းဝႃႈ ၵၢၼ်မုင်ႈမွင်းဢၼ်ႁဝ်းဝႃႈ ႁႂ်ႈပေႃးမီးၼမ်ႉၸႂ် ႁႂ်ႈပေႃးမီးၼမ်ႉၵတ်ႉတၢင်းၶႅၼ်ႇ။ တေႃႈလဵဝ်ၼႆႉ ၵေႃလိၵ်ႈလၢႆးၵေႃႈ ၶႂ်ႈမိူၼ်တၢႆႁဝ်းလႃႈ ၵူႈတီႈတီႈ။ ၵမ်းၼႆႉ ၵူၼ်းဢၼ်မီးတူင်ႉၼိုင်ၸိူဝ်းၼႆႉ မၼ်းၵေႃႈတေမီးၵူၼ်းၼုမ်ႇ ဢၼ်ယူႇၼႂ်းတူင်ႇဝူင်း ၵၢၼ်ၸွႆႈလိူဝ်ၵမ်ႉထႅမ်ၵၼ်ၼႆႉ ၵၢၼ်ၸွႆႈလိူဝ်ၵမ်ႉပၢႆးပိင်ႇၺႃႇၼႆႉ ၵၢၼ်ၸွႆႈလိူဝ် လွင်ႈမိူၼ်ၼင်ႇမိူဝ်ႈလဵဝ် ၼႂ်းမိူင်းတႆးပွတ်းႁွင်ႇဝႃႈ ၸွႆႈလိူဝ်လွင်ႈၶဝ်ႈၼမ်ႉတၢင်းၵိၼ်ဝႃႈ ၵပ်းသၢၼ်ပၼ်တင်း လွင်ႈၸဝ်ႈတႃႇၼ ၸဝ်ႈမီးၸေႇတၼႃႇၶဝ်မႃးၸွႆႈဝႆႉၸိူဝ်းၼၼ်ႉ ႁဝ်းၶႂ်ႈႁႂ်ႈၵူၼ်းၼုမ်ႇၸိူဝ်းၼႆႉ ၶဝ်ႈၵႂႃႇပႃးၼႂ်းၼၼ်ႉ ၼမ်ၼမ်လၢႆလၢႆ လႆႈတူင်ႉၼိုင်။ ပေႃးလႆႈတူင်ႉၼိုင်ၸွမ်းၼႆၵေႃႈ တေႁူႉၵၢၼ်မႃး၊ ပေႃးတေႁူႉၵၢၼ်မႃးၼႆၵေႃႈ မၼ်းၵေႃႈတေမီးပၢႆးဝူၼ်ႉၶိုၼ်ႈမႃး ၶႂ်ႈသၢင်ႈၸိူင်ႉၼင်ႇႁိုဝ်တေလီၸိူင်ႉႁိုဝ်။ ၵူၼ်းႁဝ်းၼႆႉ ပေႃးပႆႇလႆႈတူင်ႉၼိုင်ႁဵတ်းၵၢၼ်ၼႆ မၼ်းၵေႃႈပႆႇမီးဝႃႈ ၵဝ်တေႁဵတ်းႁိုဝ်။ ပေႃးၶဝ်ႈၵႂႃႇယူႇၼႂ်းၼၼ်ႉၼႃႇ မၼ်းတေမီးမႃးဝႃႈ ၵဝ်တေလႆႈႁိုဝ်။ မိူၼ်ၵူၼ်းသိုၵ်းၵွင်ႈၼႃႇ မၼ်းၵေႃႈယူႇၼႃႈသိုၵ်း ၵေႃႈတူၵ်းၸူမ်ယူႇၼႂ်းၵႄႈၼႂ်းႁႃႇမၢၵ်ႇၵွင်ႈလူင်းမႃးၼႃႇ ၵဝ်တေႁိုဝ်ႁႂ်ႈလွတ်ႈၼႆ မၼ်းတေမီးလၢႆးၵႄႈ လၢႆးဝူၼ်ႉ ပၢႆးဝူၼ်ႉဢွၵ်ႇမႃး။ ၵွပ်ႈၼၼ်လႄႈ ၶႂ်ႈႁႂ်ႈၵူၼ်းၼုမ်ႇႁဝ်း ဝၼ်းမိူဝ်ႈၼႆႉၼႆႉ ႁဝ်းတီႈၵိူတ်ႇ ႁဝ်းၵူၺ်းမိူင်းတႆး တီႈယႂ်ႇႁဝ်းဢမ်ႇၸႂ်ႈမိူင်းတႆးဢေႃႈ။ ၵွပ်ႈပိူဝ်ႈဝႃႈ မၢင်ၸိူဝ်း ပေႃႈမႄႈလႆႈပႃးပၢႆႈၸဵမ်လဵၵ်ႉၸဵမ်လႅင်ဢေႃႈ။ ပၢႆႈၵေႃႈ ၵႂႃႇယူႇမိူင်းပိူၼ်ႈ မၼ်းမႃးယူႇမိူင်းထႆးၼႆႉ ဢၼ်ႁဵၼ်းလႆႈၸိူဝ်းၼၼ်ႉ ဢၼ်လႆႈမႃးႁဵၼ်းတေႃႇၸိူဝ်းၼၼ်ႉ မၢင်ၵေႃႉၵေႃႈ မီးၼမ်ႉၵတ်ႉတၢင်းၶႅၼ်ႇ။ ပေႃႈမႄႈၸိူဝ်းၼၼ်ႉ ပဵၼ်ထုၵ်ႇလႆႈပၼ်ႁႅင်း ပေႃႈမႄႈၵေႃႈ ထုၵ်ႇလႆႈၼႄႉၼမ်းပၼ်ႁႅင်းဝႃႈ ႁဝ်းၼႆႉပဵၼ်တႆးၼႃႇ ႁူမ်ႈဝႃႈႁဝ်းမႃးမီးသုၼ်ႇလႆႈသုၼ်ႇပဵၼ် ၼႂ်းမိူင်းထႆး ၵူႈလွင်ႈလွင်ႈၵေႃႈလီ ၵူၺ်းႁဝ်းၼႆႉ ၸိူဝ်ႉၸၢတ်ႈ မိူၼ်ၼင်ႇၶႄႇၶဝ်လႃႇ ၶႄႇမႃးယူႇမိူင်းထႆး ၶဝ်ဝႃႈ ၵူၼ်းၸိၼ်း ၸိူဝ်ႉသၢႆ ၵူၼ်းထႆးၸိူဝ်ႉသၢႆၸိၼ်းၼႆႉၼႃႇ ၵူၼ်းထႆးၸိူဝ်ႉသၢႆၶႄႇဝႃႈ ႁဝ်းၵေႃႈပဵၼ်ၵူၼ်းတႆး ဢဝ်ၵူၼ်းထႆးၸိူဝ်ႉသၢႆတႆး ပေႃးဝႃႈ ဢၼ်မႃးၵိူတ်ႇ ဢၼ်မႃးယႂ်ႇမိူင်းထႆးဝႃႈၸိူင်ႉၼၼ် လႆႈမႃးႁဵၼ်း လႆႈမႃးႁူႉ ဢၼ်ၼိုင်ႈၵေႃႈလႆႈႁဵၼ်းမိူင်းမၢၼ်ႈ ဢၼ်ၵေႃႈလႆႈႁဵၼ်းမိူင်းထႆး ဢၼ်မႃးမိူဝ်ႈလဵဝ် မိူဝ်ႈၵူႈပွၵ်ႈၼၼ်ႉ လႆႈၵႂႃႇႁဵၼ်းမိူင်းမၢၼ်ႈၼႃႇ တေႃႈလဵဝ် လႆႈမႃးႁဵၼ်းမိူင်းထႆး ႁဵၼ်းႁူႉတင်းၼမ်ၼၼ်ႉ မႃးႁဵတ်းၵၢၼ် မႃးႁဵတ်းသင်ၵေႃႈ ယင်းပိူၼ်ႈယင်းမီးတိုဝ်ႉတၢင်းပၼ်ဝႃႈ ႁူင်းႁဵၼ်း ႁဵၼ်းၼွၵ်ႈႁူင်းႁဵၼ်း ၵေႃးသေႃးၼေႃး ဝႃႈ တေႃႇထိုင်ပေႃးမႃး လႆႈႁပ်ႉ ၸုမ်ႈၶူး ၸၼ်ႉၸွမ်ဝႃႈ ၸိူင်ႉၼႆၵေႃႈ မၼ်းမီးတင်းၼမ်ၼၼ်ႉၼႃႇ ပီႈၼွင်ႉတႆးႁဝ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၸိူဝ်းဢၼ်ႁူႉယဝ်ႉ လူဝ်ႇၶိုၼ်း မိူၼ်ၼင်ႇ လူဝ်ႇၶိုၼ်းႁဵတ်းပၼ်ၸိူဝ်းဢၼ်ပႆႇႁူႉ လူဝ်ႇၶိုၼ်းမွပ်ႈ လူဝ်ႇၶိုၼ်းဢွၼ် ၵူၼ်းဢၼ်ပႆႇႁူႉၼၼ်ႉ ႁဵတ်းၼၼ်ႉၸိုင် ပေႃးႁဝ်းပႆႇသိုပ်ႇ ပေႃးႁဝ်းသိုပ်ႇၵၼ်ၵႂႃႇၸိူင်ႉၼႆၼႆႉ ၶၢတ်ႇၵႂႃႇ ၶၢတ်ႇၵႂႃႇၼႆၵေႃႈ မိူၼ်ၼင်ႇႁဝ်းတႅပ်းပႅတ်ႈ တႅပ်းပႅတ်ႈၵႂႃႇ တေပဵၼ်ပွတ်း ပဵၼ်ပွတ်းၼႆၼႆႉ ၵွပ်ႈပိူဝ်ႈၼႆ ၵူၼ်းဢၼ်ႁူႉယဝ်ႉၼၼ်ႉၵေႃႈ လူဝ်ႇဢွၼ်ၵၼ်ၸွႆႈ ႁႂ်ႈမၼ်းမီးၸိူဝ်ႉမႃးထႅင်ႈ မိူၼ်ၼင်ႇၸိူဝ်ႉၶဝ်ႈၼၼ်ႉၼႃႇ မၼ်းၸၢင်ႈၵိၼ်ပႅတ်ႈ ပီၼႆႉပႅတ်ႈတင်းမူတ်းလႄႈ ပေႃးဢမ်ႇမီးၸိူဝ်ႉၶဝ်ႈ ပီၼၼ်ႉမႃး ဢမ်ႇႁူႉတေဢဝ် မီးၸိူဝ်ႉၶဝ်ႈတေၽုၵ်ႇဢႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းၵေႃႈမီး ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈတေလႆႈဝႆႉၸိူဝ်ႉမၼ်း ႁဝ်းၵေႃႈတေလႆႈႁႃၸိူဝ်ႉမၼ်းဢၼ်လီလီ ဢၼ်ၸိူဝ်ႉၶဝ်ႈၼႆႉ ႁဝ်းၵေႃႈတေလႆႈလိူၵ်ႈဢဝ်ဢၼ်လီလီၼၼ်ႉၼႃႇ။ ဢေႃႈၶႃႈ။ ၽုၵ်ႇမႃးတႄႉ ၸင်ႇတေမၢၵ်ႇၵွၼ်ႈပူင်းလီၼၼ်ႉ။ ဢေႃႈၶႃႈ ပိူဝ်ႈၼၼ် ႁဝ်းၶႃႈမႃးဝႆႉပဵၼ် ၶေႃႈဢၼ်လီ တိတ်းတေႃႇပၼ်ၵမ်းလိုၼ်းသုတ်းၶႃႈၼေႃႈ။ မိူၼ်ဝႃႈႁဝ်းၶႃႈဢေႃႈ ပီႈၼွင်ႉၶဝ်ၶႃႈ ပေႃးဝႃႈ ၶႂ်ႈထၢမ်ၼႆ ထၢမ်မႃးၸဝ်ႉၸဝ်ႉၸဵဝ်းၸဵဝ်းဢိတ်းၶႃႈၼေႃႈ။ ပေႃးၼၢၼ်းထၢမ်ၼႆ မၼ်းတွပ်ႇၵေႃႈ ဢၼ်တီႈဝႃႈ ဢမ်ႇတၼ်းၸႂ်ႈၵွင်ႈၼႆၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ ၶႂ်ႈႁူႉၼမ် ၶႂ်ႈထၢမ်ၼမ် ၸိူင်ႉၼႆၶႃႈ။ ၵေႃႈဢမ်ႇပဵၼ်သင်ၼင်ႇၵွၼ်ႇၶႃႈ။ သင်ဝႃႈမိူဝ်ႈၼႆႉ ဢမ်ႇလႆႈတွပ်ႇၵေႃႈ ဝူင်ႈတေမႃး ဝူင်ႈၼႃႈၵေႃႈ ယင်းမီးထႅင်ႈယူႇၼႆၶႃႈၼေႃႈ။ ယႃႇပေၸႂ်လဵၵ်ႉ ဢမ်ႇတွပ်ႇၵေႃႈ ႁဝ်းၶႃႈ တေဝႃႈႁိုဝ် ၸင်ႇၵွႆႈမႃးဢုပ်ႇၵၼ်ထႅင်ႈ ယွၼ်ႉဝႃႈလႆႈၵႂႃႇၸွမ်းၶၢဝ်းယၢမ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉတႄႉၵေႃႈ တေပဵၼ်ဢၼ်ၼႆႉ ပီႈၼွင်ႉႁဝ်းၶႃႈၵေႃႈ ၵႆႉထၢမ်မႃးယူႇ ၵႆႉထၢမ်မႃးၼမ်ယူႇတႃႇသေႇၶႃႈၼေႃႈ ဝႃႈလွၵ်းလၢႆးတႃႇႁႂ်ႈၵူၼ်းမိူင်းၽွမ်ႉၵၼ်ၼႆႉ သမ်ႉတေလႆႈႁဵတ်းႁိုဝ်ၼႆၶႃႈဢေႃႈ။ ၵၢၼ်ၶဝ်ႈဢွၵ်ႇႁႃၵၼ်ၼေႃႈ။ ဢေႃႈၶႃႈ။ ယႃႇပေဝႃႈ ပေႃးၵႂႃႇဢမ်ႇႁူႉၸၵ်းၵၼ်ၼႃႇ ဢမ်ႇႁူႉၸၵ်းၵၼ်ၼႃႇၵေႃႈ ႁဝ်းၵေႃႈမိူၼ်သိုဝ်ႈသိုဝ်ႈလႄႈ တူၺ်းၼႃႈၵၼ်လႄႈ ယႃႇပေဝႃႈတူၺ်းလီ ဢမ်ႇၶႂ်ႈတူၺ်း ပေႃးၶႂ်ႈၵိၼ်ၼိူဝ်ႉၵၼ်ၼႃႇ ၼၼ်ႉၼႃႇ မၼ်းၽွမ်ႉၵၼ်ၼႆၼႃႇ။ ၵၢၼ်ၾိင်ႈႁဝ်းလႆႈ မၼ်းၵေႃႈမီးဝႃႈ တူင်ႉတၵ်ႉ ၶဝ် ဢေႃႈ လုၵ်ႉ မိူၼ်ၸိူင်ႉဝႃႈ ႁဝ်းၵႂႃႇႁူပ်ႉထူပ်းၵၼ်သေတီႈတီႈၵွၼ်ႇၼေႃႈ မႃးၺႃးၵၼ် ၼႂ်းငၢၼ်းၼႂ်းပွႆးဢၼ်ၵေႃႈလီ ဢေႃႈ လုၵ်ႉၵႃႈလႂ်မႃးၶႃႈ ဢေႃႈ ၵိၼ်ၶဝ်ႈၵိၼ်ၼမ်ႉမႃးၼႆ ၸိူင်ႉၵေႃႈဝႃႈၵၼ်ၼေႃႈ မီးၵၢၼ်ဢုပ်ႇၵၼ် တၵ်ႉတၢႆၵၼ်ၼႆ ၶႂ်ႈမိူတ်ႈၶႂ်ႈၸမ် ပေႃးၼၼ် ပေႃးလႆႈမႃးတင်းႁဝ်းၶႃႈယူႇတၢင်းၼၼ်ႉတၢင်းၼႆႉ ဢေႃႈ ပေႃးလႆႈမႃးတင်းႁဝ်းၶႃႈ မႃးဝႄႉၼႃႈ မႃးႁႂ်ႈၶႅၵ်ႇမႃးၼွၼ်းၼႆ ၸိူင်ႉၼၼ် ဢၼ်ၼႆႉပဵၼ်လၢႆးဢၼ်ၵူၼ်းထဝ်ႈမိူဝ်ႈၵွၼ်ႇၶဝ်ႁဵတ်း ႁဵတ်းႁႂ်ႈ ၼႆ ႁဝ်းၵေႃႈလႆႈၵႂႃႇႁူႉၸၵ်းဝႃႈ ႁဵတ်းႁႂ်ႈႁဝ်းၵႂႃႇမီးပီႈၼွင်ႉမိူင်းၼၼ်ႉမိူင်းၼႆႉၼႆ ၵွပ်ႈပိူဝ်ႈ ပေႃႈႁဝ်းမႄႈႁဝ်းလႆႈၵႂႃႇ ၵပ်းသိုပ်ႇၵပ်းသၢၼ်ၵၼ်ဝႆႉ လႄႈၵေႃႈ ႁူပ်ႉထူပ်းၵၼ်လႄႈ ပိူၼ်ႈၼႄႉၼမ်းၵၼ်ဝႃႈ မၢင်ပွၵ်ႈမႃးဝူၼ်ႉတူၺ်းဝႃႈ ႁဝ်းၼႆႉ မီးပီႈၼွင်ႉ မီးမိူင်းၼၼ်ႉၼႃႇ ၶိူဝ်းႁဝ်းမီး ၸိူင်ႉလႃႇၼႆ ထၢမ်ထၢမ်မႃး မၼ်းပဵၼ်ပီႈၼွင်ႉ တၢင်းၸိတ်ႉၸႂ် တၢင်းမိတ်ႈ ဢူၺ်းမိတ်ႈမႁႃ မိတ်ႈတီႈဢၼ်လီတေႃႇၵၼ် ၼၼ်ႉပဵၼ်ၵႂၢမ်းၶဝ်ႈဢွၵ်ႇႁႃၵၼ်။ ဢမ်ႇၸႂ်ႈဝႃႈ ဢမ်ႇႁူႉၸၵ်း ပဵၼ်ၽႂ်ၼၼ်ႉၼႃႇ ဢမ်ႇႁူႉၸၵ်း ပေႃးဢမ်ႇႁူႉၸၵ်းၼႆ ႁဝ်းၵေႃႈဢမ်ႇၶဝ်ႈႁႃၵၼ်ၼၼ်ႉ။ ပေႃးဝႃႈ လုၵ်ႈၼႂ်ႁဝ်းဢမ်ႇယၢမ်ႈႁၼ်ဢေႃႈၼႆ ၵူၼ်းၼၼ်ႉ ပေႃးႁူႉၸၵ်းၼႆ ႁဝ်းၵေႃႈႁူႉၸၵ်း ၵူၼ်းၼႂ်းဝၢၼ်ႈၼႂ်းၶူင်ႇႁဝ်း ၵူၼ်းဝၢၼ်ႈႁဝ်းမိူင်းႁဝ်းၼႆႉ ပေႃးဢမ်ႇႁူႉၸၵ်းၼႆ ႁဝ်းၵေႃႈ ဢမ်ႇႁူႉၸၵ်းၼႆ ပဵၼ်လုၵ်ႈၼႂ်မႃးၶႃႈ ပဵၼ်ယူႇဝၢၼ်ႈလႂ်ၶႃႈ တၢင်းႁိုဝ်ပဵၼ်ႁိုဝ်လႃႇ ပဵၼ်ၵၢၼ်ၵႃႉၵၢၼ်ႁႃၵိၼ် ႁဵတ်းႁႃၵိၼ်လဵင်ႉတွင်ႉပဵၼ်ႁိုဝ် ပေႃးႁဝ်းမေႃသူပ်းၽွႆႇသူပ်းယွႆႈ မေႃၶဝ်ႈႁႃၵၼ်ၼႆၵေႃႈ မၼ်းၵေႃႈၸၢင်ႈႁူႉၸၵ်း ပေႃးႁူႉၸၵ်းမိုတ်ႈၶိုၼ်းၵႂႃႇ မၼ်းၵေႃႈတေႁဵတ်းႁႂ်ႈႁဝ်းႁူႉၸၵ်းမိုတ်ႈၶိုၼ်းၵၼ်ၼႆ ၸမ်ၸႂ်ၵၼ်ၵႂႃႇ။ ပေႃးၸႂ်ၸမ်ၸႂ်ၵႂႃႇၼႆ ၵိတ်ႉၸၵမ်ႇ လၢႆးႁဵတ်းလၢႆးသၢင်ႈ ၵိတ်ႉၸၵၢၼ်ၼႆၵႂႃႇ ၵိတ်ႉၸၵမ်ႇၼႆႉ ၶဝ်ထႆးဝႃႈ မၼ်းပဵၼ်ၵိတ်ႉၸၵၢၼ်ငၢၼ်းၼၼ်ႉ ႁဝ်းၵေႃႈလႆႈမႃးႁူမ်ႈၵၼ်ၼၼ်ႉၼႃႇ။ တင်းႁဝ်းတေႁဵတ်းၼႆ တင်းၼႆ မိူၼ်ၼင်ႇႁဝ်းလႆႈယၢမ်ႈႁူႉၸၵ်းတူင်ႉတၵ်ႉၵၼ် မိူၼ်ၼင်ႇၼႂ်းၾဵတ်ႉႁဝ်းၸိူဝ်းၼႆႉ ႁဝ်းၸိူဝ်းၼႆႉ ႁူႉၸၵ်းၵၼ်ၼႂ်းၾဵတ်ႉ မၢင်ၵေႃႉၵွၼ်ႇၼေႃႈ ႁူႉၸၵ်းၵၼ်ႁၼ်ၼႂ်းၾဵတ်ႉ လႄႈၵေႃႈ ႁဝ်းၵေႃႈဢမ်ႇႁၼ်တူဝ် ဢမ်ႇၺႃးတူဝ် ပေႃးၵွႆးၵၼ်လႆႈႁူႉၸၵ်းၵၼ်ၼႂ်းၾဵတ်ႉၼႃႇ ပေႃးမႃးႁၼ်တူဝ်တႄႉၵေႃႈ ဢေႃႈ ၶႃႈပဵၼ်ၵေႃႉၼႆႉၵေႃႉၼႆႉ ၸိုဝ်ႈၼၼ်ႉၼၼ်ႉ ၼႂ်းၾဵတ်ႉမၼ်းၼႃႇ ဢေႃႈ ၸႂ်ႈႁႃႉၼႆ မၼ်းၵေႃႈမိူၼ်ပဵၼ်ၵေႃႉပဵၼ်သေၵၼ်မႃး ပဵၼ်လၢႆပီယဝ်ႉ လၢႆပီၵေႃႈလၢႆပီၼၼ်ႉၼႃႇ။ ပေႃးၵူႈပွၵ်ႈၼႆႉ ယင်းဢမ်ႇမီးၾဵတ်ႉၼႆ ႁဝ်းၵေႃႈဢမ်ႇႁူႉ ဢမ်ႇႁၼ်ၼႃႈ ပေႃး ဢူဝ်ႈ ၼႆႉယၢမ်ႈႁၼ် တွမ်သင် ႁဝ်းဢမ်ႇတွင်းၸိုဝ်ႈၼႆ ႁၼ်ၾဵတ်ႉဝႃႈ ဢူဝ်ႈ ၵေႃႉၼႆႉယၢမ်ႈႁၼ်ဢေႃႈၼႆ။ ဢၼ်ၸိူဝ်းၼၼ်ႉၵေႃႈ မၼ်းသၢင်ႈမိတ်ႈဢူၺ်းလီလႆႈၼေႃႈ လူၺ်ႈၵႂၢမ်းလီၵႂၢမ်းဝၢၼ် ၵႂၢမ်းၸႂ်ၸိုၼ်ႈၸႂ်သႂ်ႁဝ်း။ ပေႃးႁဝ်းၵႂႃႇၵေႃႉၵေႃႈ ႁဝ်းၵႂႃႇၸုၵ်းၵႂႃႇတၢင်းႁိူဝ်ႈ ၽႂ်ၵေႃႈဢမ်ႇမႃးတၵ်ႉ ဢမ်ႇမႃးထၢမ်ၼႆ ၵေႃႈမီး ၵေႃႈလႆႈယိၼ်းၼေႃႈ။ ၼမ်ႉၵေႃႈ ပိူၼ်ႈထၢမ်ပၼ်ႁဝ်းၵိၼ် ႁဝ်းမႃးပိုတ်ႇတၢင်းႁိူဝ်ႈၼၼ်ႉ ၶဝ်ႁူႉၼႆၵေႃႈဢမ်ႇၵႂႃႇ။ ၸိူင်ႉၼႆ မၼ်းသၢင်ႈပၼ်ယႃႇၵၢတ်ႇ ဢၼ် ႁႂ်ႈၽၢင်ႁၢင်ႈမၼ်းဢမ်ႇလီၼႃႇ။ ၵွပ်ႈပိူဝ်ႈၼႆ ဢၼ်လဵၵ်ႉဢၼ်ၼွႆႉၼွႆႉ လဵၵ်ႉလဵၵ်ႉၼွႆႉၼွႆႉၼႆႉ ယႃႇပေၵႂႃႇထၢင်ႇလဵၵ်ႉၵၼ်လႄႈ ဝႆႉဝၢင်းဝၢင်းပႅတ်ႈ။ လဵၵ်ႉလဵၵ်ႉၼွႆႉၼွႆႉၼႆႉ ဢၼ်တေပဵၼ် ပၼ်ၵႅၼ်ႇၼႅၼ်ႈၼႃ တႃႇၸိူဝ်ႉၶိူဝ်းႁဝ်းလႆႈ ၵႂႃႇဝၼ်းမိူဝ်းၼႃႈၼၼ်ႉ။ ပေႃးႁဝ်းဢဝ်လွင်ႈလဵၵ်ႉလဵၵ်ႉၼွႆႉၼွႆႉၼႆႉ သၢၼ်ၶိုၼ်ႈမႃးၼႆႉ တေၵႂႃႇသၢင်ႈဢၼ်ယႂ်ႇယႂ်ႇ မႃးၽွမ်ႉၵၼ်ၼေႃႈ ၽွမ်ႉၵၼ်ၼေႃႈ ၼႆႉမီးၽွမ်ႉ မႃးၽွမ်ႉႁဝ်းၵေႃႈ။ ဢေႃႈၶႃႈ ၵေႃႈဢၼ်ၼႆႉ တွပ်ႇပၼ်တီႈပီႈၼွင်ႉၶဝ်ၶႃႈ ၸိူဝ်းထၢမ်မႃး ယုမ်ႇယမ်ဝႃႈ တေမႅၼ်ႈတၢင်းဢၼ်တွပ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် မၢင်ၸိူဝ်းၵေႃႈ တူင်ႉတၵ်ႉမႃးယူႇ လၢႆတီႈလၢႆတၢင်းသေထွမ်ႇၼႆၶႃႈ။ ဢေႃႈ ၵေႃႈ ၸိူဝ်းၼႆႉၵေႃႈ ယိၼ်းၸူမ်းယူႇ။ ယိင်းၶိုၼ်းႁွမ်ၵေႃႈ ဢၢၼ်ႇၸွမ်းၵူႈဢၼ်ယူႇ ၵူၺ်းၵႃႈ ပိူင်လူင်မၼ်းတႄႉ ႁဝ်းၶႃႈၵေႃႈ တေၸူၵ်းဢဝ် ဢၼ်ပဵၼ်ၶေႃႈထၢမ်ၸိူဝ်းၼႆႉသေ မႃးတွပ်ႇၵႂႃႇ ဢုပ်ႇဢူဝ်းၵၼ်ၵႂႃႇ ၼႆၼၼ်ႉၶႃႈၼေႃႈ။ ဢၢၼ်ႇတႄႉ ဢၢၼ်ႇၵူႈဢၼ်ယူႇ ၵူၺ်းၵႃႈ ဢမ်ႇလႆႈမႃးဢၢၼ်ႇပၼ် ၼႂ်းလၢႆးၵၢၼ်ၸိူဝ်းၼႆႉၵေႃႈ ဢမ်ႇပဵၼ်သင် တၢင်ႇပွၵ်ႈၵေႃႈ တၵ်ႉမႃးထႅင်ႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၸိူင်ႉၼၼ် ဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆ ၵမ်းၵေႃႈ 12 မူင်းတဵမ် တေမီးလၢႆးၵၢၼ်ႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆၼၼ်ႉ မႃးလၢႆႉထႅင်ႈၵမ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈပႆႇလူပ်းလၢႆးၵၢၼ်ၼႆႉၵေႃႈ ယွၼ်းႁႂ်ႈႁူဝ်ပဝ်ႈႁဝ်းၶႃႈ လၢတ်ႈၵႂၢမ်း တူင်ႉတၵ်ႉသူင်ႇသင်ႇထိုင် ပီႈၼွင်ႉႁဝ်းၶႃႈ ၸိူဝ်းမႃးပၼ်ဢဵၼ်ပၼ်ႁႅင်း ႁပ်ႉထွမ်ႇၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ၼေႃႈ ၸိူင်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းဝႃႈထိုဝ်ဝႃႈပဵၼ်ဝၼ်းႁဝ်းၶႃႈလႆႈထူပ်းၵၼ်ထႅင်ႈၵမ်းၼိုင်ႈ ပဵၼ်မီးတိုဝ်ႉတၢင်းလႆႈမႃးဢူဝ်း တူင်ႉတၵ်ႉၵၼ်ထႅင်ႈၵမ်းၼိုင်ႈၼႆၼေႃႈ။ ၼႂ်းၾႆးၵေႃႈ ၾႆးမိူင်းတႆးပွတ်းႁွင်ႇၵေႃႈ ပႆႇဝွတ်ႈပႆႇဝၢႆးၼေႃႈ။ ႁဝ်းၵၢၼ်ႁဝ်းၵူႈၽၢႆႇၽၢႆႇၵေႃႈ ဢၼ်လုၵ်ႈတဝ်ႈလဝ်ႈလၢၼ်ဢၼ်မႃးယူႇၼႂ်းမိူင်းထႆးၸိူဝ်းၼႆႉၵေႃႈ မၼ်း ၶဝ်ၸဝ်ႈၵေႃႈ ၸိူဝ်းၼႆႉၵေႃႈ ယင်းမီးပၼ်ႁႃယူႇၶွင်ၶဝ်ၼေႃႈ။ ၵၢၼ်ထမ်းမႃးႁႃၵိၼ် ၵၢၼ်ႁဵတ်းသၢင်ႈၵၢၼ်ငၢၼ်း ၼႃႈတႃ ၼႃႈၵၢၼ်တၢင်းငၢၼ်းၶဝ်ၵေႃႈ မီးပၼ်ႁႃယူႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၽၢႆႇၼိုင်ႈၼေႃႈ ၸုမ်းပၢႆးမွၼ်းၶဝ်ၼေႃႈ ပီႈၼွင်ႉၶဝ် ဢၼ်မႃးယူႇၼႂ်းမိူင်းထႆးၸိူဝ်းၼႆႉၵေႃႈ လၢႆလၢႆတီႈ ၸွမ်းႁၢၼ်ႉဢႃႁၢၼ်ၸိူဝ်းၼႆႉၵေႃႈ မီးၼၵ်ႉလွင်ႉ ၽူႈၸဝ်ႈပၢႆးမွၼ်းၶဝ် ၵႂႃႇႁွင်ႉၵႂၢမ်းႁႂ်ႈလႄႈ ႁွမ်ငိုၼ်းၵၼ် လႆႈမႃးၸွႆႈၵႂႃႇ လၢႆလၢႆတီႈၸိူဝ်းၼၼ်ႉၵေႃႈ ႁင်းမၼ်းၽၢႆႇၼိုင်ႈၼေႃႈ ၵေႃႈပွင်ႇဝႃႈ မၼ်းပႅတ်ႈၵၼ်ၼၼ်ႉၼႃႇ။ ပူၼ်ႉမႃးမိူဝ်ႈဝၼ်းထီႉ 31 ၼၼ်ႉၵေႃႈ တီႈၽူႈတွႆႇႁွၵ်ႈၼၼ်ႉၵေႃႈ မီးဢၼ်ပဵၼ် မူလၼိထိ ၸုမ်းၶၢဝ်ႇၼေႃႈ တႆးလႄႈ ၸတ်းႁဵတ်း ၸတ်းႁွင်ႉႁႃ ၼၵ်ႉလွင်ႉမႃးၸွႆႈႁွင်ႉၽဵင်းႁွင်ႉၵႂၢမ်း ပၼ်ပီႈၼွင်ႉႁဝ်းၶဝ်လႄႈ ဢၼ်ၼၼ်ႉၵေႃႈ လႆႈငိုၼ်းမႃး ပိူဝ်ႈတႃႇၸွႆႈမိူဝ်းပၼ် တီႈပီႈၼွင်ႉႁဝ်းၶႃႈ ဢၼ်လႆႈတုၵ်ႉလႆႈယၢၵ်ႈၸိူဝ်းၼၼ်ႉၼေႃႈ။ လၢႆလၢႆၽၢႆႇၵေႃႈ တင်းၵူၼ်းဢၼ် လႆႈၶဝ်ႈမႃးၸွႆႈၼၼ်ႉၼၼ်ႉၵေႃႈလီ ဢမ်ႇၸွႆႈၼၼ်ႉၼၼ်ႉၵေႃႈလီ ဢၼ်တီႈၸွႆႈတီႈပၢႆးမွၼ်းၵေႃႈလီ ဢမ်ႇၸွႆႈတီႈပၢႆးမွၼ်းၵေႃႈလီ ဢၼ်ၸွႆႈတီႈတၢင်ႇတီႈတၢင်ႇတၢင်းၼၼ်ႉၵေႃႈ မၼ်းမီးထႅင်ႈယူႇၼေႃႈ။ ၵေႃႈၶဝ်ၵေႃႈ ၼႂ်းၵႄႈၵၢၼ်ႁဵတ်းၵၢၼ်တူဝ်ၼၼ်ႉၵေႃႈ ၶဝ်ၵေႃႈ ၵဵပ်းၵဵပ်းႁွမ်ႁွမ်ၼႆလႄႈ ဢၼ်ၼင်ႇၸွႆႈ ၼင်ႇၵႃႈၸွႆႈလႆႈၵၼ်ၼႆၵေႃႈ ၶဝ်ၵေႃႈတေၶတ်းၸႂ်ယူႇ။ ၼႆၵေႃႈ ႁဝ်းၶႃႈၵေႃႈ မီးထႅင်ႈယူႇဝႃႈ ဢွၵ်ႇဝႃႇဢွၵ်ႇသႃၼႆႉ ဝၼ်းၵူၼ်းၶွၼ်ႈၵူၼ်းၶိုၼ်းၸိူဝ်းၼႆႉၵေႃႈ တၢင်းၵေႃႈလိၵ်ႈလၢႆးႁဝ်းၶႃႈၵေႃႈ တေလႆႈၵဵပ်းႁွမ်တွမ် ႁူမ်ႈသေလႄႈ ၸွႆႈမိူဝ်းထႅင်ႈယူႇ။ ဢၼ်ၼၼ်ႉၵေႃႈ ၼႂ်းဝၼ်းငၢၼ်းပွႆးပီမႂ်ႇလႄႈ ၸိူဝ်းၼႆႉၵေႃႈ ႁဝ်းၶႃႈၵေႃႈတေလႆႈ ၵဵပ်းႁွမ် ဢွမ်တွမ်ႁေလႄႈ ၸွႆႈမိူဝ်းပၼ်ယူႇ။ ၵူၺ်းတီႈလႂ် ဢၼ်ဝႃႈၼၼ်ႉတႄႉၵေႃႈ ပႆႇလၢတ်ႈလႆႈၶႃႈၵေႃႈၼေႃႈ။ ပူၼ်ႉမႃးၼႆႉၵေႃႈ မိူဝ်ႈပူၼ်ႉမႃးၼႆႉၵေႃႈ တီႈမိူဝ်ႈလိူၼ် ႁူဝ်လိူၼ်ပူၼ်ႉမႃးၼႆႉၵေႃႈ ပဵၼ်တီႈ ပၢႆလိူၼ်ပူၼ်ႉၼႆႉၵေႃႈ ပဵၼ်တီႈၵျွၵ်ႉမႄးၶႃႈၵေႃႈၼေႃႈ။ ႁဝ်းၶႃႈၵေႃႈလႆႈ ၵေႃလိၵ်ႈလၢႆးႁဝ်းၶႃႈၵေႃႈ လႆႈၸွႆႈၵႂႃႇ တီႈၵျွၵ်ႉမႄး မၼ်းၵေႃႈ ငိုၼ်း 20,000 ဝႆႉၼေႃႈ။ ၵေႃႈ မၼ်းၵေႃႈၼမ်ၵႃႈႁိုဝ် ၵေႃႈ ႁဝ်းၵေႃႈယုမ်ႇယမ်မႃး မၼ်းၵေႃႈတေၸွႆႈလႆႈဢိတ်းဢီႈၼၼ်ႉၼႃႇ။ ယၢင်ႇၼႆၵေႃႈ ၶီႈမူၶီႈမႃၼေႃႈ ပဵၼ်ယႃႈလႅမ်ႉသူပ်းလႅမ်ႉပၢၵ်ႇၵေႃႈ ယင်းလီၼၼ်ႉၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ တေၶတ်းၸႂ်ပိုၼ်ၽၢဝ်ႇ ၸွႆႈလၢတ်ႈၸွႆႈသၢၼ် တေႃႇၵႂႃႇၵူႈၽၢႆႇၽၢႆႇၵူႈပၢႆလႄႈ ယဝ်ႉၵေႃႈ ယွၼ်းတင်းပီႈၼွင်ႉႁဝ်းၶႃႈ ဢၼ်လႆႈယိၼ်းလႆႈထွမ်ႇၸိူဝ်းၼၼ်ႉၵေႃႈ ႁူမ်ႈၵၼ်ၶဝ်ႈၸႂ်ပၼ်ၼေႃႈ။ လွင်ႈဢၼ်ပီႈၼွင်ႉႁဝ်းၶႃႈ တုၵ်ႉယၢၵ်ႈ ႁဝ်းထုၵ်ႇလႆႈၸွႆႈထႅမ်ၵၼ်ယူႇ ၼမ်လႄႈဢေႇၼေႃႈ။ ၸွမ်းၼင်ႇပွင်ပဵၼ်လႆႈၼႆၵေႃႈ ယွၼ်းၽၢၵ်ႇဝႆႉတီႈၼႆႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင် ႁူဝ်ပဝ်ႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ တီႈမႃးဢွၵ်ႇလၢႆးၵၢၼ်လႅၵ်ႈလၢႆႈ တၢင်းႁူႉတၢင်းႁၼ် ဢုပ်ႇဢူဝ်း ပၼ်ဢုပ်ႇဢူဝ်းၸွမ်း ပီႈၼွင်ႉႁဝ်းၶဝ်ၶႃႈ ၸိူဝ်းတွင်ႈထၢမ်မႃးလႄႈသင် ၸဵမ်ၸိူဝ်းၼႆႉၶႃႈဢေႃႈ။ ၾၢႆႇၼိုင်ႈၵေႃႈ ၶွပ်ႈၸႂ်ထိုင် ပီႈၼွင်ႉႁဝ်းၶႃႈ ၸိူဝ်းဢၼ်တီႈဝႆႉၶၢဝ်းယၢမ်းသေယဝ်ႉၵေႃႈ မႃးထွမ်ႇမႃးငိၼ်း မႃးပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈၼႆႉၼႆၶႃႈ။ မၢင်ၸိူဝ်းၵေႃႈ ပၼ်ႁႅင်းသေဢမ်ႇၵႃး ၸွႆႈသျႄးပၼ်ပႃးလႄႈ တုင်းတၵ်ႉမႃးပႃး ၸိူဝ်းၼႆႉၵေႃႈ ပဵၼ်ဢဵၼ်ပဵၼ်ႁႅင်းတႄႉတႄႉဝႃႈဝႃႈ။ မိူဝ်ႈၼႆႉၵေႃႈ သျႄးပၼ်ၼမ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ၵေႃႈၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ပေႃးၼၼ် ဝၢႆးဝၼ်းမႃး 3 မူင်းတဵမ် တၢင်းမိူင်းၸိုင်ႈထႆး ၸင်ႇၵွႆႈမႃးထူပ်းၵၼ်တင်း ၶႃႈႁဝ်း ယိင်းငိုၼ်းႁွမ် ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ပေႃး 12 မူင်းတဵမ်တႄႉၵေႃႈ တေမီးလၢႆးၵၢၼ်ႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆၶႃႈၼေႃႈ။ ၼၼ်ႉၵေႃႈ တေပဵၼ်တွၼ်ႈတႃႇပီႈၼွင်ႉႁဝ်းၶဝ်ၶႃႈ ၸိူဝ်းမႃးႁဵတ်းၵၢၼ်ယူႇတီႈတၢင်းမိူင်းၸိုင်ႈထႆးၶႃႈၼေႃႈ ၵဵဝ်ႇလူၺ်ႈလွင်ႈ သုၼ်ႇလႆႈသုၼ်ႇပဵၼ်ၸိူဝ်းၼႆႉၶႃႈၼေႃႈ လၢႆဢၼ်လၢႆလွင်ႈ ၸဵမ်ၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈတူဝ်တၼ်းၼႆၵေႃႈ မႃးႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယုမ်ႇယမ်ဝႃႈ တေပဵၼ်ဢၼ်ၵမ်ႉဢၼ်ယွင် ဢၼ်လႆႈတၢင်းႁူႉၵႂႃႇတႄႉတႄႉဝႃႈဝႃႈၼႆၶႃႈဢေႃႈ။ တွၼ်ႈလၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ယၢမ်းၵၢင်ၼႂ်ၼႆႉတႄႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၼႆၶႃႈ။ ယွၼ်းသူးပၼ်ၵူႈၵေႃႉၵူႈၵူၼ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႂ်ႈယိင်ႈသေၵမ်းၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။